ပီ ပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽဝသႃႇ ပီလပ်းသႂ်ႇ ၸုလသၵ်ႉၵရႃႇၸႃႇ ဝႃႈလႆႈယူႇ 1387 တူဝ် လိူၼ် 8 လႅမ်မႃး ဝႃႈလႆႈယူႇ 11 ၶမ်ႈ ပီၶရိတ်ႉ ဝၼ်းထီႉ 21 လိူၼ်ၸုၼ် ပီ 2025 ၼႂ်းပၢင်ၸၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ ၼႂ်းဝေႇလႃႇၶၢဝ်းယၢမ်း 11 ဝၼ်းၼႆႉၼႆႉၵေႃႈ တႅမ်ႈတႅမ်ႈထူၼ်ႈထူၼ်ႈ လီလီငၢမ်းပႆလႅဝ်ႉ။ ဝၼ်းၼႆႉသီႇပွၵ်ႈသွင် ဝၼ်းၼႆႉသီႇပွၵ်ႈ ပွၵ်ႈၼိုင်ႈသမ်ႉ 2 ၼႃႇရီၼေႃႈ။ ၵေႃႈၼႆၵေႃႈ ဢမ်ႇၵၼ်ႉထွႆ တီႈဢၼ်ႁဝ်းလႆႈမႃးပိုတ်ႇ ပၢင်ၸၢင်ႈတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်ႇဝၢၼ်ႈတွမ် ဢိူင်ႇမိူင်းလၢင်း ၼႃႈၵွၼ်းမိူင်းၸဵင်းတုင် တီႈၼႆႈ ၵေႃႈဝႃႈပဵၼ် ဢတိတ်ႉၼိမိတ်ႉ ၵႃႇလၶၢဝ်းယၢမ်း တီႈဢၼ်မၼ်းလီတီႈသုတ်း တီႈဢၼ်ႁဝ်းလႆႈမႃးပိုတ်ႇၼႆႉၼႆႉၵေႃႈ ပဵၼ်တီႈဢၼ်ယဝ်ႉပႆလီငၢမ်းလႅဝ်ႉ။ ၼႂ်းၶၢဝ်းတၢင်း 11 ဝၼ်းၼၼ်ႉၼႆႉၵေႃႈ ထိုင်တီႈႁွတ်ႈယွတ်ႈၶိုၼ်ႈ ထိုင်တီႈပၢႆယဝ်ႉၼႆႉ ဢၼ်ၼႆႉၵေႃႈ ပိုင်ႈဢိင်ၼိူဝ်သေ ဢွၼ်တၢင်းသုတ်းၼႆႉၼႆႉၵေႃႈ ဝႆႈထိုင် ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ လႅဝ်ႉၵေႃႈ ဝႆႈသႃထိုင် တၢၼ်ႇၸဝ်ႈ ဢုၵ်ႉၵထသင်ႇၶၼႃႇယၵ ၸဝ်ႈသမီး လူင် ဝတ်ႉဝၢၼ်ႈဝဵင်းၵဝ်ႇ ယဝ်ႉၵေႃႈ ၸဝ်ႈသတိယွတ်ႈ ဝတ်ႉဝၢၼ်ႈၸၢႆး ယဝ်ႉၵေႃႈ ၸဝ်ႈၽြႃးၽိၵ်ႉၶု ဢုၼ်ႇၶမ်း ဝတ်ႉၽြႃးထၢတ်ႈၸွမ်ၼၢၵ်ႈၼေႃႈ တီႈဢၼ်လႆႈၽၢႆႇပႆၼႆႉၼႆႉၵေႃႈ လႆႈဝွၵ်ႇထိုင် ၵၢဝ်ႇထိုင်တၢၼ်ႇၸဝ်ႈၶဝ်ၼႆႉၵေႃႈ ၶဝ်ၸဝ်ႈၵေႃႈ သႃႇထုဢၼုမေႃးတၼႃႇ ဢမ်ႇမီးတီႈသမ်ႉတီႈသဵင်ႈ။ လိူဝ်သေၼၼ်ႉၵႃႈၼႆႉၵေႃႈ ႁွၼ်ပၢႆႈၼွၵ်ႈၼၼ်ႉ မၢႆမီးပွၵ်ႇၼၢၼ်းသႂ်ႇတၢၼ်း ၽရိယႃး ၸိုဝ်ႈဝႃႈ ၼၢင်းလွတ်ႈ ပဵၼ်ၵဝ်ႈလုၵ်ႈတဝ်ႈ တင်းႁေႃတင်းႁိူၼ်း ဝၢၼ်ႈဝေႃႇႁိူဝ်း။ လိူဝ်သေၼၼ်ႉ မႄႈဢွၵ်ႇပႃႈ ဢၢမ်းၶမ်း လုၵ်ႈၸၢႆး ၸိုဝ်ႈဝႃႈ ၸၢႆးယိၼ်းၼူၼ်း ၽရိယႃး ၸိုဝ်ႈဝႃႈ ၼၢင်းသႅၼ်တၢၼ်း ဢၼ်ၼႆႉၵေႃႈ ပဵၼ်ဝၢၼ်ႈဝေႃႇႁိူဝ်း။ လိူဝ်သေၼၼ်ႉၼႆႉ မႄႈပႃႈၸၼ် လုၵ်ႈၶိူၺ်း ၸိုဝ်ႈဝႃႈ လုင်းထမ်း ၽရိယႃး ၸိုဝ်ႈဝႃႈ ပႃႈသုၵ်းၼေႃႈ။ ဢၼ်ၼႆႉၵေႃႈ လႆႈပဵၼ်ၵဝ်ႈယူႇဝၢၼ်ႈၵွင်သၢင်ၼႆႉ မႃးပဵၼ်ၵဝ်ႈငဝ်ႈသတ်ႉထႃး တီႈလႆႈမႃးပိုတ်ႇၵမ်ႇမထၢၼ်။ လိူဝ်သေၼၼ်ႉၵေႃႈ ပဵၼ်သတ်ႉထႃး ပေႃႈမႄႈဢွၵ်ႇ ၵေႃႇပၵ ဢႃႇၸၢၼ်ႇၵမ်ႇမၵၢၼ် တီႈဝၢၼ်ႈတႅၼ်ႇႁဝ်း ၵူႈဝၢၼ်ႈၵူႈၶူင်ၼႆႉၵေႃႈ ၵူႈႁေႃၵူႈႁိူၼ်းၼႆႉၵေႃႈ ဢဝ်ၸႂ်ဢွၵ်ႇၶဝ်ႈ ဢဝ်ၸႂ်သႂ်ႇတႄႉတႄႉၼႃႇၼႃႇၼေႃႈ လႆႈမႃးႁဵတ်း မႃးၸွႆႈ မႄႈၶူဝ်ၶဝ် လႆႈႁဵတ်းၶဝ်ႈႁဵတ်းၽၵ်း ၵူႈဝၼ်းဝၼ်းၼေႃႈ။ ဢၼ်ၸႃႉပဵၼ်ပေႃႈဢွၵ်ႇၶဝ်ၼႆႉၵေႃႈ လႆႈမႃးႁုင်ၶဝ်ႈႁဵတ်း ၵူႈၵူႈဝၼ်းဝၼ်း။ ပေႃးၸိူင်ႉၼၼ်ၼႆႉၵေႃႈ ႁွၼ်ပၢႆႈၼႂ်း တီႈၼႂ်းဝၢၼ်ႈၼႂ်းၶူင် ဝၢၼ်ႈတႅၼ်ႇႁဝ်းၵေႃႈလီ ဝၢၼ်ႈလွမ်ႁဝ်းၵေႃႈလီ။ လိူဝ်သေၼၼ်ႉၼႆႉၵေႃႈ သတ်ႉထႃးၼႃႇၼႃႇတိသႃႇၼုတိသႃႇ မၢဝ်ႇၼႂ်းဝဵင်းဝၢၼ်ႈၼွၵ်ႈ ဢိူင်ႇၵၢတ်ႇတဝ်ႇလႄႈသင် မိူင်းလၢင်းလႄႈသင် ဢိူင်ႇၵၢတ်ႇၽႃႉလႄႈသင် ၼႂ်းမိူင်းၸဵင်းတုင် ဝေႃႇႁိူဝ်း ၵွင်သၢင် ဝတ်ႉဢိၼ်း ၼႂ်းဝၢၼ်ႈၼႂ်းဝဵင်း ၵူႈၽၢႆႇၵူႈပၢႆး ၼွင်ၶမ်း 28 ၸိူဝ်းၼႆႉၼေႃႈ မၼ်းၸင်ႇဝႃႈထိုင်သဵင်ႈ ဢဝ်တင်ႈတႄႇၶဵတ်ႇ 1 ထိုင်ၶဵတ်ႇ 5 ၼၼ်ႉၼႃႇၼေႃႈ။ ပေႃးၸိူင်ႉၼၼ်ၼႆႉၵေႃႈ တၢင်ႇၵေႃႉၵေႃႈ ပဵၼ်ၵဝ်ႈငဝ်ႈသတ်ႉထႃးလႄႈ ႁဝ်းလႆႈမႃးပိုတ်ႇ ပတိပတ်ႉဝိပတ်ႉသၼႃႇၵမ်ႇမထၢၼ်ၼႆႉ ပိူၼ်ႈႁွင်ႉဝႃႈ ၼႂ်းၶၢဝ်းယၢမ်းၵႃႇလဝေႇလႃႇၼႆႉ ဢၼ်ဝႃႈၼၼ်ႉ ႁဝ်းလႆႈႁဵတ်းၵၢၼ်တၢင်းလီ တၢင်းထွတ်ႈတၢင်းမျၢတ်ႈ ႁဵတ်းၵၢၼ်ၵုသလၼဝုၼ်ႇ ဢဝ်တင်ႈတႄႇႁဝ်းလႆႈတႃႇၼ မီးသိၼ် မီး လႆႈလူႇလႆႈတၢၼ်းလႄႈသင် သိၼ်သီႇလ ႁဝ်းလႆႈမႃးၵမ်သိၼ်ႁႃႈလႄႈ သိၼ်ပႅတ်ႇၼၼ်ႉလႄႈသင် ၽႃႇဝၼႃႇလႄႈ ဝိပတ်ႉသၼႃႇၼၼ်ႉၼႆႉၵေႃႈ ဢၼ်ၼႆႉႁဝ်းၵေႃႈ ဢွၼ်ၵၼ်မႃးပဵၼ်ၼမ်ႉၼိုင်ႈၸႂ်လဵဝ် ယဝ်ႉၵေႃႈ လႆႈမႃးပိုတ်ႇၵမ်ႇမထၢၼ် ဢၼ်ၼႆႉၵေႃႈ မၼ်းၸႂ်ႈၶွင်ငၢႆႈငၢႆႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈပဵၼ်ပႆယဝ်ႉ ယဝ်ႉပႆယဝ်ႉ ၵွပ်ႈပိူဝ်ႈဝႃႈ လၢႆသၢမ်သႅၼ်ပိူင် လၢႆၽၢႆႇလၢႆပၢႆးၼႆႉၵေႃႈ မႃးႁူမ်ႈၸူးၵၼ် တင်းပေႃႈဢွၵ်ႇမႄႈဢွၵ်ႇသတ်ႉထႃးၶဝ်လႄႈသင် တင်းၽိၵ်ႉၶုသႃႇမၼေႇလႄႈသင်ၼႆႉၵေႃႈ လႆႈမႃးၸၢင်ႈတိုဝ်းၵမ်ပတိပတ်ႉၵၼ် ပဵၼ်တီႈဢၼ်ယဝ်ႉတူဝ်ႈလီငၢမ်းပႆလႅဝ်ႉ။ ၸင်ႇဝႃႈ ဢွင်ႈတီႈဢၼ်ႁဝ်းလႆႈမႃးပတိပတ်ႉ ၸၢင်ႈတိုဝ်းၵမ်တြႃးၼၼ်ႉ ၵႃႇရဝေႃးၸ ၼိဝႃႇတေႃးၸ သၼ်ႇတုတ်ႉထိၼ်ႇၸ ၵတပုၺ်ႇၺတႃႇ ဢတ်ႉတသမႃႇပတိတိၼ်ႇၸ ဢေႇတမင်ႇၵရမုတ်ႉတမင်ႇ ၼၼ်ႉၼႃႇ။ ပတိလူဝ်ႇပဝသေႇၸ ပုပ်ႉပေႇၸ ၵတပုၺ်ႇၺတႃႇ ဢတ်ႉတသမႃႇပၼိတိၼ်ႇၸ ဢေႇတမင်ႇၵရမုတ်ႉတမင်ႇ။ ဢသေႇဝၼႃႇ ၸ ပၼ်ႇလိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼီႇယႃႇၼင်ႇ ဢေႇတမ်ႇ မင်ႇၵလမုတ်ႉတမင်ႇ ၼႆဝႃႈ။ ၵႃႇလဝေႇလႃႇယၢမ်းၼႆႉ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ဢထုပတိဝတ်ႉဝိပသ်သၼႃႇၼၼ်ႉၼႆႉ ပဵၼ်ၵႃႇလတီႈဢၼ်ယၢမ်ႈလီငၢမ်ႇလီဝႃႈ။ ဢမ်ႇၸႂ်ႈဝႃႈ ဝၼ်းၼႆႉ ၵႃႇလၼႆႉၼႆႉ ဢမ်ႇလီယဝ်ႉ ပဵၼ်ဝၼ်းၸူမ်ယဝ်ႉ ပဵၼ်ဝၼ်းလေႃးၵဝိၼၢတ်ႈယဝ်ႉၼႆႉ ဢၼ်ၼႆႉ ဢမ်ႇၸႂ်ႈဝႃႈ။ ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၵႃႇလဢၶိင်ႇၶႃႈၶၢဝ်းယၢမ်းၼႆႉ တီႈဢၼ်ၶွၼ်ႈဢွၼ်ၵၼ်ႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ ဢွၼ်ၵၼ် ၵျၢင်ႉတိုဝ်းၵမ် ပတိဝတ်ႉပိုတ်ႇ တႃႇတေပိုတ်ႇၽတူၼိပ်ႉပၢၼ်ႇ တႃႇတေပိၵ်ႉၽတူဢပႃႇယၽုမ်ႇတင်းသီႇၼၼ်ႉ ၼၼ်ႉပဵၼ်ၵႃႇလတီႈဢၼ်လီလိူဝ်ပိူၼ်ႈတီႈသုတ်းဝႃႈ။ ၵႃႇလၼၼ်ႉ ပတိလူႇသဝသေႃးၸ ပုပ်ႉပေႇၸ ၵတပုၺ်ႇၺတႃႇ ဢတ်ႉတသမႃႇပတိထိၼ်ႇၸ ဢေႇတမ်ႇ မင်ႇၵလမုတ်ႉတမင်ႇ ၼႆဝႃႈ။ ဢွင်ႈတီႈ တီႈဢၼ်ႁဝ်းလႆႈမႃးႁဵတ်းၵၢၼ်လီ ၵၢၼ်ၵုသူဝ်ႇတၢင်းလီၼၼ်ႉ ၵၢၼ်ဢဝ်တႃႇၼ ဢွၼ်ႁူဝ်ထူဝ်ၼႃႈ ႁဵတ်းၵၢၼ်လီၵၢၼ်တႃႇၼၼၼ်ႉလႄႈသင် ၵမ်သိၼ်ၵမ်ထမ်းၼၼ်ႉလႄႈသင် လႆႈသမထဝိပသ်သၼႃႇၼၼ်ႉလႄႈသင် ၼၼ်ႉၼႃႇ တီႈၼၼ်ႉၼႆႉ ပဵၼ်မင်ႇၵလႃႇဝႃႈ။ ၵမ်းၼႆႉ ဢသေႇဝၼႃႇၸ ဝႃႈ ယႃႇပေႁဵတ်းၵေႃႉၵူၼ်းမိူၵ်ႈဝႃႈ လိူၵ်ႈႁဵတ်းၵေႃႉၶွၼ်ႈလီ မီးသိၼ်ထမ်းဝႃႈ။ ပေႃးၸိူင်ႉၼၼ် ႁဝ်းမႃးပတိဝတ်ႉဝိပသ်သၼႃႇၽႃႇဝၼႃႇၼႆႉၵေႃႈ မၢင်ၵေႃႉ ဢမ်ႇပႆႇယၢမ်ႈၼင်ႈၼႃႇၼေႃႈ 2 ၸူဝ်ႈမူင်း 2 ၼႃႇရီၼႆႉ ဢမ်ႇယၢမ်ႈၼင်ႈလူး ဢလူဝ်း ဢမ်ႇပဵၼ်လႆႈယူႇ ႁဝ်းၵေႃႈယၢမ်ႈၼင်ႈ 15 မိၼိတ်ႉ ၵွႆးၼိုင်ႈၵွႆးလူး တေပဵၼ်လႆႈယူႇႁႃႉ ၼႆၵေႃႈ ဢမ်ႇပဵၼ်လႆႈၵေႃႈ သမ်ႉပဵၼ်လႆႈမႃးလူးၼေႃႈ။ ႁဝ်းမႃးၸဵၼ်ႇၸႃႇ ႁဝ်းဝူၼ်ႉတူၺ်း ပေႃးႁဝ်းပႆၼင်ႈတေႃႇၽၢႆႇ ထိုင်မိူင်းလႅင်း ယင်းလႆႈလူး ၼေႃႈ။ ဢမ်ႇႁူႉဝႃႈ မိူင်းလႃးမိူင်းလႅင်း မိူၼ်မိူဝ်ႈႁဝ်းၶိုၼ်ႈထၢတ်ႈ မိူၼ်ပေႃးႁဝ်းၶိုၼ်ႈထၢတ်ႈၼၼ်ႉၼႃႇၼေႃႈ လိူၼ်ၸဵင် လွင်ႈ 8 ၶမ်ႈၼၼ်ႉ ၼင်ႈလႅၼ်ႈၽၢႆႇၵၼ် ထိုင်မိူင်းလႅင်း ဢမ်ႇၶၢင်းၵွၼ်ႇၼေႃႈ။ ၼေႃႈ ၵိၼ်လဝ်ႈထိုင်မိူင်းလႅင်းၵေႃႈ ဢမ်ႇၶၢင်းၵွၼ်ႇ။ မႃးၼင်ႈတြႃး သမ်ႉဝႃႈ ၵူဝ် 2 ၸူဝ်ႈမူင်းၼႆႉ ဢမ်ႇၸႂ်ႈလၢႆးမၼ်းၼႃႇၼေႃႈ။ ဢၼ်တၢႆၼႆႉ ယႃႇပေၵူဝ် ဢၼ်တေၵိူတ်ႇထႅင်ႈၼႆႉ လီၵူဝ်ၼႃႇဝႃႈၼၼ်။ ယူႇၼႂ်းတွင်ႉၶၢဝ်းတၢင်း 8 လိူၼ် 9 လိူၼ်ၼႆႉ တေတုၵ်ႉၶၵႃႈႁိုဝ် ဢမ်ႇႁူႉၼၼ်ႉ။ ပေႃးၸိူင်ႉၼၼ် ၵၢၼ်ၼင်ႈတြႃးၼႆႉ မၼ်းလီၵူဝ်ဝႃႈ ပဵၼ်ၸိူင်ႉႁိုဝ် ပေႃးႁဝ်းယူႇႁၢင်ႈၵူၺ်းတႄႉၵေႃႈ ဢဝ်ၸႂ်ႁဝ်းဝႃႈလူး။ ပေႃးႁဝ်းၼွၼ်းတီႈ မၢင်ပွၵ်ႈ ႁဝ်းယူႇတီႈႁိူၼ်းၼၼ်ႉ ၶဵင်ႇၽြႃးၸဝ်ႈႁဝ်း ပေႃးဢမ်ႇၶႂ်ႈဝႆႈဢဝ် ႁဝ်းယူႇတီႈၼွၼ်းႁဝ်းၵူၺ်းၼႃႇ တီႈပႆၵေႃႈ လုၵ်ႉၶၢၼ်ႉ ၶႃၵေႃႈၸဵပ်း ဢႅဝ်ၵေႃႈၸဵပ်း ယူႇတီႈၼွၼ်းၼႆႉၵေႃႈ ဝႆႈၵေႃႈလႆႈဢႃႈၼႆႉ။ ပေႃးဝႆႈပႆဝႆႈမႃး ၼင်ႈသမႃႇထိ မိူဝ်ႈလူႇတႄႉ တင်ႈၸႂ်တင်ႈၶေႃးတႄႉတႄႉယူႇ ပေႃးမၼ်းၸဵပ်းမႃးၵေႃႈ ပိၼ်ႈလွမ်ႉမႃးယဝ်ႉ။ မၼ်းတၼ်းထိုင်ၼႃႈၽြႃးၸဝ်ႈဢၼ်ၼၼ်ႉ မၼ်းဢဝ်ၸႂ်ႁဝ်းဝႃႈၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးႁဝ်းမႃးၵျၢင်ႉတိုဝ်းၵမ်ပတိပတ်ႉၵၼ် ပိူၼ်ႈႁွင်ႉဝႃႈ လူင်းႁိူဝ်းလမ်းလဵဝ်ၵၼ်ၼႃႇ ပိူၼ်ႈပဵၼ်ႁိုဝ်ၵေႃႈ ႁဝ်းပဵၼ်ၸိူင်ႉၼၼ်။ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ။ ပေႃးတေဝႃႈ ၵဝ်ၼႆႉထဝ်ႈၼႃႇ ဢၼ်ၶွၼ်ႈထဝ်ႈလိူဝ်ႁဝ်းၵေႃႈ သမ်ႉမီး။ ဢူဝ်ႈ ပိူၼ်ႈထဝ်ႈၵေႃႈ ပိူၼ်ႈယင်းႁဵတ်းလႆႈလူးၼၼ်ႉ။ မိူဝ်ႈၼႆႉ မႄႈႁႅင်းၼၼ်ႉ ဢီႇပႃႈဝၼ်းတႅၼ်းၼၼ်ႉၼေႃႈ ပဵၼ်ၽႂ်ၼၼ်ႉ ဢၼ်ထဝ်ႈလိူဝ်ပိူၼ်ႈၼႃႇ မီးၼႆၼႃႇ။ ပႃႈမႂ်ႇၼႆႉ ဢႃႇယုလၢႆၶိူဝ်ၼၼ်ႉ 70 80 မီးယူႇ။ ထဝ်ႈလိူဝ်ပိူၼ်ႈၼၼ်ႉ မၼ်းယင်းႁဵတ်းလႆႈၼၼ်ႉၼၼ်ႉ။ ပေႃးဝႃႈ ပိူၼ်ႈထဝ်ႈ ႁဝ်းၼႆႉထဝ်ႈၼႃႇ ႁဝ်းႁဵတ်းလႆႈယူႇၼႆ ဢၼ်ပိူၼ်ႈထဝ်ႈလိူဝ်ႁဝ်းၵေႃႈမီးလူး။ ပိူၼ်ႈလႅၵ်ႈၼႃႇၼႆ ႁဵတ်းလႆႈယူႇ ပဵၼ်လုၵ်ႈဢွၼ်ႇၵေႃႈလူး ႁဵတ်းလႆႈယူႇ။ ၽႃႉဢွၼ်ႇၼႆႉ ဢွၼ်ႇလိူဝ်ပိူၼ်ႈၼၼ်ႉၵေႃႈ ႁဵတ်းလႆႈၼၼ်ႉ 2-3 ၸူဝ်ႈ 2-3 ၼႃႇရီၵေႃႈ ၼင်ႈလႆႈယူႇၼၼ်ႉ။ ၵေႃႈတေဝႃႈ ၵေႃႈပိူဝ်ႈမၼ်းပီးၼႃႇလႄႈ ၼင်ႈလႆႈယူႇၼႆ ဢၼ်ပိူၼ်ႈပီးလိူဝ်ႁဝ်းၵေႃႈမီးဢႃႈ။ မိူၼ်ပေႃႈၶဝ်တင်းၼၼ်ႉၼႆႉ ပီးလိူဝ် ဢွၵ်ႇမႄႈဢွၵ်ႇၶဝ်မူတ်းယဝ်ႉၼႆ ပိူၼ်ႈႁဵတ်းတြႃးလႆႈယူႇၼႆ။ ပေႃးႁဝ်းတေပႆတႅၵ်ႇပီးၵေႃႈ ၶဝ်သမ်ႉယွမ်းလိူဝ်ပိူၼ်ႈထႅင်ႈဢႃႈ။ ၵေႃႈၼႆ သမ်ႉဝႃႈ ၶွၼ်ႈယွမ်းၼႆႉ ၼင်ႈလႆႈယူႇ လုၵ်ႈမၼ်းၼမ်လူး မၼ်းၸဵပ်းလိူဝ်ပိူၼ်ႈဢေႃႈ။ ၶွၼ်ႈပီးၼႆႉ ၶဝ်လုၵ်ႈၼမ်ၼႆႉ မၼ်းၸဵပ်းဝႃႈ ထၢမ်တူၺ်းလႄႈ ၶွၼ်ႈပီးၸဵပ်း ၸဵပ်းမူႇ။ ၶွၼ်ႈပီးၼႆႉ မၼ်းၼၵ်းၶႅၼ်းၸဵပ်းဢႃႈ ၶဝ်ဝႃႈ။ ၶွၼ်ႈယွမ်းၼႆႉ ပေႃးၼင်ႈၼႆႉ မၼ်းလုၵ်ႉဝႆးယဝ်ႉ မၼ်းၸဵပ်းယူႇၼႆ ၶဝ်သမ်ႉဝႃႈၸိူင်ႉၼၼ် ၼင်ႇၵဝ်ႇဝႃႈ။ ပေႃးၸိူင်ႉၼၼ် ဢၼ်ႁဝ်းမႃးပိုတ်ႇၸၢင်ႈတိုဝ်းၵမ်ပတိပတ်ႉၼၼ်ႉ မၼ်းၸုင်ၸၼ်ၸႂ်ႁဝ်းဢႃႈ မၼ်းႁဵတ်းႁႂ်ႈႁဝ်းပေႉတူဝ်ပေႉၸႂ်ၼၼ်ႉၼႃႇ။ ဢေႃႈ ပိူၼ်ႈႁဵတ်းလႆႈ ၵဝ်ၵေႃႈႁဵတ်းလႆႈ၊ ပိူၼ်ႈပဵၼ်လႆႈၵေႃႈ ၵဝ်ပဵၼ်လႆႈ၊ ပိူၼ်ႈထဝ်ႈ ၵဝ်ထဝ်ႈ ဢၼ်ပိူၼ်ႈထဝ်ႈလိူဝ်ပိူၼ်ႈၵေႃႈမီး၊ ၵဝ်ၼုမ်ႇ ဢၼ်ပိူၼ်ႈၼုမ်ႇလိူဝ်ပိူၼ်ႈ ဢၼ်ၵဝ် ပိူၼ်ႈၼုမ်ႇလိူဝ်ၵဝ်ၵေႃႈမီးၼႆၵေႃႈ မၼ်းတေႁဵတ်းႁႂ်ႈႁဝ်းပေႉတူဝ်ပေႉၸႂ်ၼၼ်ႉၼႃႇ။ ဢေႃႈ မိူဝ်ႈၶၢဝ်းယၢမ်းပိူၼ်ႈလုၵ်ႉၵေႃႈ ၵႃႈၵႃႈတေလႆႈလုၵ်ႉ၊ ၶၢဝ်းယၢမ်းမိူဝ်ႈၵိၼ်ၵေႃႈ ၵႃႈၵႃႈတေလႆႈၵိၼ်၊ ၶၢဝ်းယၢမ်းမိူဝ်ႈၼွၼ်းၵေႃႈ ၵႃႈၵႃႈတေလႆႈၼွၼ်းၼၼ်ႉၼႃႇ။ ပေႃးဝႃႈမၼ်းယူႇပိူင်လဵဝ်ၵၼ်ၼႆၵေႃႈ မၼ်းၵေႃႈႁဵတ်းလႆႈငၢႆႈ။ ဢမ်ႇၸႂ်ႈဝႃႈ မႃးၼင်ႈ 2 ၼႃႇရီၼႆႉ တေဢမ်ႇလႆႈၽိုၼ်ႉၵမ်းလဵဝ် တေဢမ်ႇလႆႈလုၵ်ႉပႆၵမ်းလဵဝ် တႄႉၵေႃႈဢမ်ႇဝႃႈ။ ဢၼ်ၼႆႉ ပေႃးပွၵ်ႈတီႈမႃးၼႆႉ မိူဝ်ႈလဵဝ်ၼႆႉ တေဝလႃးၼႆႉ မႃးၼမ်ဢဝ်သေ ၵူၺ်းၵႃႈ တေဝဝုတ်ႉ ဢမ်ႇပႆႇမႃးတိူဝ်းၼေႃႈ။ ဢၼ်ၼႆႉၵေႃႈ တေသူၼ်းဝႃႈ ပေႃးပွၵ်ႈတီႈမႃးၼႆႉ ၵမ်းၼႆႉ တေဝဝုတ်ႉတေလႆႈမႃး ၵေႃႈပိူဝ်ႈႁဝ်းတေဢမ်ႇဢဝ်ၶၢဝ်းၼႃႈလူး။ မိူဝ်ႈလဵဝ်တႄႉ ဢမ်ႇၸၢင်ႈဝႃႈၸိူင်ႉႁိုဝ်ၵေႃႈ သမ်ႉပဵၼ်တႄႉၼႃႇၼေႃႈ။ သမ်ႉမႆႈႁဵတ်းၺႃးမိူဝ်ႈ ပိူၼ်ႈႁဵတ်းႁႆႈႁဵတ်းၼႃးၼႆႉၵေႃႈ ၶႂ်ႈမႃးၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢႃႇၼႃႇတႄႉ လႆႈႁဵတ်းၼႃးလူး။ ၵမ်းၼႆႉတႄႉ တေလိူၵ်ႈတီႈပိူၼ်ႈႁဵတ်းၼႃး တေသမ်ႉတေၸၢင်ႈၶၢင်ႈ တင်းတႄႉ ဢမ်ႇႁူႉၼႃႇ။ သမ်ႇဝႃႈ တေပဵၼ်ၶၢဝ်ႇ လူဝ်ႇၽၼ်းၽိုၼ်းၼႆၵေႃႈ ဢမ်ႇႁူႉၼႆၼေႃႈ။ ၵမ်းၼႆႉ ယႃႇပေမၼ်း ပေႃးထိုင်တၢင်းမၼ်းမႃးၼႆ ၸွင်ႇဝႃႈ ပေႃးႁဝ်းမႃးၼင်ႈၸွမ်းၵၼ်ၼႆၵေႃႈ မၼ်းပေႉၸႂ်ပႆဢႃႈ။ ႁႅင်းၵေႃႈ ပေႃးမၼ်းမီးတီႈႁဝ်းႁဵတ်းၵႄႈ ပေႃးႁဵတ်းမၼ်းတိုၼ်းပဵၼ်လႆႈ ပေႃးဢမ်ႇႁဵတ်းတႄႉ မၼ်းတိုၼ်းပဵၼ် တီႈဝႃႈႁဝ်းယူႇႁင်းၵူၺ်း ႁဝ်းတေလူၺ်ႈႁင်းၵူၺ်း ႁဝ်းတေၽၢႆႇႁင်းၵူၺ်းၵေႃႈ ဢမ်ႇၸႂ်ႈလူး ၶွၼ်ႈႁွင်ႇမၼ်းၵေႃႈမီးယဝ်ႉၼႃႇ။ ႁဝ်းလူဝ်ႇယူႇၵတ်းၵတ်းယဵၼ်ယဵၼ်ၼႆၵေႃႈ ၼင်ႈဢေႇသေႇသေႇၵေႃႈ လဵဝ်သၢႆႉလဵဝ်ၶႂႃၵေႃႈ ႁဝ်းဢမ်ႇလူဝ်ႇပႆယဝ်ႉၼႃႇ။ ႁဝ်းလူဝ်ႇထွမ်ႇ ဢမ်ႇလူဝ်ႇၼင်ႈပႆ လူဝ်ႇငၢႆႈၼႃႇ။ ငၢႆႈလိူဝ်ႁဵတ်းၵၢၼ်တြႃးၼႆႉၵေႃႈ ဢမ်ႇမီးသင်ထႅင်ႈဢႃႈ။ ပေႃးပႆယူႇႁင်းၵူၺ်း ပႆယူႇထိူၼ်ႇယူႇပႃႇ ပေႃးယိၼ်းသဵင်ၵွၵ်းၵွၵ်းၵႅၵ်ႉၵႅၵ်ႉမႃး ႁိူဝ်ႈ ၽဵတ်ႇလေႃႇလႅၼ်ႈပႆ ဢၼ်ၼၼ်ႉၸင်ႇဝႃႈၵေႃႈလဵဝ်တႄႉ။ ဢၼ်ၼႆႉယူႇၼႂ်းဝတ်ႉတႄႉ မၼ်းမီးၼမ်မီးၵေႃႉၵၼ် ဢမ်ႇလူဝ်ႇၵူဝ်ၽဵတ်ႇၵူဝ်သင်ဢႃႈ။ ဢၼ်မၼ်းလီၵူဝ်ၼႃႇၼႆႉ ၽဵတ်ႇတူဝ်ၸဝ်ႈၵဝ်ႇၼႆႉ လီၵူဝ်ၼႃႇ။ ပႃႁဵဝ်ႇၸဝ်ႈၵဝ်ႇၼႆႉ လီၵူဝ်ၼႃႇ ဝႃႈမၼ်းၵိၼ်ၶဝ်ႈပႆၼႆႉ လၢႆတူဝ်လၢႆသွပ်ႇလၢႆၵမ်းလူးၼႆႉ။ ၼႂ်းတွင်ႉၼႂ်းသႆႈႁဝ်းၼႆႉ မၼ်းတေမီးလၢႆသွပ်ႇၵေႃႈ ဢမ်ႇႁူႉဢႃႈ။ ဢၼ်တၢႆမၼ်းၼၼ်ႉ ယူႇၼႂ်းတွင်ႉႁဝ်းၼၼ်ႉ။ ၵွပ်ႈပိူဝ်ႈသင်ၼၼ်ၼႆ သိင်ႇတီႈဢၼ်ႁဝ်းလႆႈမႃးပတိပတ်ႉ သၢင်ႈတိုဝ်းၵမ်ဝိပသ်သၼႃႇ ပွၵ်ႈၵမ်းၼႆႉ ၼႆႉၵေႃႈ တေလႆႈဝႃႈ တႅမ်ႈတႅမ်ႈထူၼ်ႈထူၼ်ႈ လီလီငၢမ်းငၢမ်း။ ၽြႃးသင်ႇၶႃႇၶဝ်ၸဝ်ႈၵေႃႈ တင်ႈၸႂ်တင်ႈၶေႃး ႁင်းၽႂ်ႁင်းမၼ်း။ ၶဝ်ၵေႃႈဢမ်ႇလႆႈၼၼ်ႉၼေႃႈ ပိူၼ်ႈဢဝ်ၼင်ႈတၢင်းၼႃႈလူင်း မၼ်းၸင်ႇၽိုၼ်ႉဢႃႈ။ ပေႃးၽိုၼ်ႉၵေႃႈ ပိူၼ်ႈတေတူၺ်းတၢင်းလင်ဢဝ်လူး။ တူဝ်ၽႃႇၶဝ်ယင်းၽိုၼ်ႉ တႄႉႁဝ်းတေဢမ်ႇပဵၼ်သင်ယူႇၼႆၵေႃႈ ၶဝ်ၵေႃႈဢမ်ႇၸၢင်ႈႁဵတ်းၸိူင်ႉဢႃႈ ၸႅပ်းၵေႃႈ ၵႃႈၵႃႈလႆႈဢွတ်းဢဝ်ဢၼ်ၼၼ်ႉ။ ပဵၼ်ၸိူင်ႉၼၼ်ၼႃႇ ႁဝ်းလူဝ်ႇပဵၼ်တူဝ်ယၢင်ႇၼႆပိူၼ်ႈၼၼ်ႉၼေႃႈ။ ႁဝ်းပဵၼ်ၽူႈၼမ်းၽူႈဢွၼ်ႁူဝ်ပိူၼ်ႈၼၼ်ႉၼႆၵေႃႈ ၵုမ်ႇၵႂႃႇဝႃႈ လွၵ်းလွၵ်းလၢႆလၢႆ သမ်ႉႁဵတ်းၵေႃႈ မၼ်းၵေႃႈပိူၼ်ႈယုမ်ႇႁဝ်းၼႃႇ။ မိူၼ်ႁဝ်းသွၼ်လုၵ်ႈႁဝ်းသေ မုၼ်ယႃႇပေၵိၼ်သီႇရိတ်ႉ ယႃႇပေၵိၼ်လဝ်ႈ ႁဝ်းသမ်ႉၵိၼ်ၼႆလူး ၶဝ်ဢမ်ႇထွမ်ႇႁဝ်း ၶဝ်ၵေႃႈၵိၼ်ၼႃႇ။ ဢီႈပေႃႈယင်းၵိၼ်ၼေႃႈ ၼၼ်ႉၼႃႇ သမ်ႉမႃးသွၼ်ဢူၺ်းႁႅင်းၼၼ်ႉၼႃႇ။ ပေႃးတေသွၼ်ၼႆ ယႃႇပေၵိၼ်ၼေႃႈၼႆ ႁဝ်းၵေႃႈဢမ်ႇၸၢင်ႈထဵင်ၶဝ်ဢႃႈ။ ၸင်ႇဝႃႈ ပေႃးႁဝ်းတေႁဵတ်းသင်ၵေႃႈ ႁဝ်းလူဝ်ႇႁဵတ်းတူဝ်ယၢင်ႇၼႆဝႃႈ ၸင်ႇတေသွၼ်လႆႈဝႃႈ သွၼ်လုၵ်ႈသွၼ်လၢၼ်ႁဝ်းၵေႃႈမိူၼ်ၵၼ်ၼႃႇ။ ပေႃးၸိူင်ႉၼၼ်ၵေႃႈ ႁႂ်ႈမၼ်းပဵၼ်မင်ႇၵလႃႇ တီႈဝတ်ႉၽြႃးထၢတ်ႈၸွမ်ၼႃႈႁဝ်းတီႈၼႆႈ ႁဝ်းၵေႃႈဢမ်ႇယၢမ်ႈပဵၼ်မႃးသေပွၵ်ႈၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်သႃႇသၼႃႇပုတ်ႉထၸဝ်ႈၼႆႉ တီႈဢၼ်မၼ်းပဵၼ်မင်ႇၵလႃႇတီႈသုတ်း တီႈဢၼ်မၼ်းပဵၼ်ၸိၵ်းပဵၼ်ၸွမ်ၼႆႉ ပဵၼ်ၼိပ်ႉပၢၼ်ႇဝႃႈ။ ၸင်ႇဝႃႈ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေပိုတ်ႇၽတူၼိပ်ႉပၢၼ်ႇဝႃႈ။ တႃႇတေပိၵ်ႉဢပႃႇယၽုမ်ႇတင်းသီႇဝႃႈ။ ဢပႃႇယၽုမ်ႇတင်းသီႇၼႆႉ ပဵၼ်တုၵ်ႉၶ တုၵ်ႉၶ ဢပႃႇယၽုမ်ႇတင်းသီႇၼၼ်ႉ ၼိုင်ႈ သတ်းတိရိတ်ႉသၢၼ်ႇ၊ သွင် ၽဵတ်ႇ၊ သၢမ် ဢသုရၵၢႆ၊ သီႇ ၼႃႇရၢႆးဝႃႈ။ ဢၼ်ၼႆႉ တုၵ်ႉၶၼႃႇဝႃႈ။ ယႃႇပေသူးတွင်းမုင်ႈမွင်း ၶႂ်ႈပႆၵိူတ်ႇဢဝ်ဝႃႈ။ ပေႃးၸိူင်ႉၼၼ် ဢၼ်ၼႆႉ ႁဝ်းၵေႃႈမႃးပၼ်ၵၢၵ်ႇသေႃး ႁဝ်းမႃးပိုတ်ႇၽတူပၼ်ၼႃႇ။ ဢၼ်ၼႆႉၵေႃႈ ႁႂ်ႈႁူႉၸၵ်းသဵၼ်ႈတၢင်းမၼ်းဝႆႉၼၼ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၵွပ်ႈပိူဝ်ႈဝႃႈ မင်ႇၵလႃႇ မိူဝ်ႈပူၼ်ႉမႃး ၵေႃႈတေဢဝ်လွင်ႈဝုတ်ႉထု သႃႇသၼႃႇပုတ်ႉထၶမ်ႇပလႃႇပဵၼ်ၸဝ်ႈႁဝ်း ၼႂ်းမိူင်းသဝၼ်ၸၼ်ႉၽႃႉ တေႇဝပုတ်ႉတေႇဝရႃႇၶဝ်ၼၼ်ႉ ဢႅဝ်ႇႁႃၼႂ်းမင်ႇၵလႃႇ 38 ၼၼ်ႉဝႃႈ။ ၼႂ်းမင်ႇၵလႃႇ 38 ၼၼ်ႉၼႆႉ ႁႃမႃးၼႆႉ ၼႂ်းၶၢဝ်းတၢင်း 16 ပီဝႃႈ။ ဢၼ်ႁႃမင်ႇၵလႃႇၼၼ်ႉ လူႇသပ်ႉပ လူႇတၢၼ်းသပ်ႉပတၢၼ်းတင်းသဵင်ႈၼႆႉ တၢၼ်းဢၼ်လႂ်မျၢတ်ႈလိူဝ်ပိူၼ်ႈဝႃႈ။ ဢၼ်ၼႆႉ ၶဝ်ၵေႃႈ လႄႇဢႅဝ်ႇႁႃထၢမ်ၵၼ်ၼႆႉ ဢမ်ႇမီးၽႂ်တွပ်ႇၵႄႈပၼ်ၶဝ်လႆႈဝႃႈ။ ယဝ်ႉၵေႃႈ ဢရသႃႇ တၢင်းၵိၼ်တၢင်းလႅမ်ႉၼၼ်ႉ ဢၼ်လႂ်ၼႆႉ မၼ်းလီၵိၼ်လိူဝ်ပိူၼ်ႈဝႃႈ။ ပျေႃႇၸွမ်းႁႂ်ႈသင်သမ်ႉ ပျေႃႇလိူဝ်ပိူၼ်ႈဝႃႈ။ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆပႆၼႆႉ သမ်ႉပဵၼ်သင်ဝႃႈ မၼ်းမီးယူႇသီႇၶေႃႈ။ တေႇဝပုတ်ႉတေႇဝရႃႇၶဝ် ၼႂ်း 16 ပီၼႆႉ ၶဝ်ဢႅဝ်ႇႁႃထၢမ်ၵၼ်ၼႆႉ ၶိုၼ်ႈပႆထၢမ်ထိုင်တီႈၶုၼ်ၽီ ၸတုမႁႃႇရႃႇၸိၵ ၶုၼ်ၽီသီႇၸဝ်ႈၼၼ်ႉ မၼ်းၸဝ်ႈၵေႃႈ ဢမ်ႇတွပ်ႇၵႄႈလႆႈဝႃႈ ႁဝ်းပႆထၢမ်ၽယႃးဢိၼ်း ၼႂ်းမိူင်းၸၼ်ႉတႃႇဝတိင်ႇသႃႇၼၼ်ႉ မၼ်းၸဝ်ႈၼႆႉ ပဵၼ်ၸွမ်သဝၼ်ဢဝ်လူး၊ မၼ်းၸဝ်ႈၼႆႉ ဢုပ်ႇသဝၼ်တင်းသဵင်ႈဢဝ်လူး။ ႁဝ်းပႆထၢမ်မၼ်းၸဝ်ႈ မၼ်းၸဝ်ႈၼႆႉ တေတွပ်ႇလႆႈယူႇဝႃႈ။ ၵမ်းၼႆႉ ၶဝ်ၵေႃႈၸူၼ်ၵၼ်ပႆထၢမ် ၽယႃးဢိၼ်းဝႃႈ၊ ၽယႃးဢိၼ်းၵေႃႈ ၶဝ်ဢမ်ႇတွပ်ႇလႆႈဝႃႈ ၶဝ်ဢမ်ႇၵႄႈလႆႈဝႃႈ၊ ဢၼ်ၼႆႉ မၼ်းပဵၼ်လွင်ႈဢၼ်လိုၵ်ႉဝႃႈ ၶဝ်ဢမ်ႇၸၢင်ႈတွပ်ႇၵႄႈလႆႈဝႃႈ။ ပေႃးဝႃႈ ၶႂ်ႈႁူႉမိူဝ်ႈလဵဝ်တႄႉ သပ်ႉပၺ်ႇၺုၸဝ်ႈၼၼ်ႉ ၵိူတ်ႇၶိုၼ်ႈမႃးယဝ်ႉ။ ဢၼ်ဝႃႈဢမ်ႇႁူႉၼႆႉ တိုၼ်းမီးဝႃႈ ၽြႃးသပ်ႉပၺ်ႇၺုပုတ်ႉထၸဝ်ႈႁဝ်းၼႆႉ။ ၵမ်းၼႆႉ ၶဝ်ၸင်ႇလႆႈလွင်ႈမႃးထၢမ်ပၼ်ႁႃ ၽြႃးပုတ်ႉထၸဝ်ႈ။ ၽြႃးပုတ်ႉထၸဝ်ႈၵေႃႈ ၸင်ႇဝႃႈ လွင်ႈၵၼ်ၼႆႉၵူၺ်းတႄႉ ၵဝ်ၵေႃႈ ပေႃးသၢင်ႈထႅမ်ပႃႇရမီႇမႃး ၼႂ်းၶၢဝ်းတၢင်းဝေးလႃး သီႇဢသင်ႇၶႆႇ ပႆသႅၼ်မႁႃႇၵပ်ႉဢဝ်တႄႉ မၼ်းပဵၼ်လွင်ႈယၢပ်ႇသင်ၼႆဝႃႈ။ မၼ်းပဵၼ်ပႃႇလိၼႆဝႃႈ ၸိူင်ႉႁိုဝ်ၼႆ သပ်ႉပထႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိဝႃႈ၊ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိဝႃႈ၊ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိဝႃႈ၊ တၼ်ႁႃၶႃႇယေႃး သပ်ႉပတုၵ်ႉၶႃႇ ၸိၼႃႇတိတိဝႃႈ။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိၼၼ်ႉၼႆႉ ၵၢၼ်သပ်ႉပတၢၼ်း တင်းမူတ်းတင်းသဵင်ႈၼၼ်ႉ ဢၼ်ႁဝ်းတၢၼ်းသင်ၵေႃႈယဝ်ႉဢႃႈ တၢၼ်းသပ်ႉပတၢၼ်းၼႆႉ ဢၼ်လႂ်မၼ်းမျၢတ်ႈလိူဝ်ပိူၼ်ႈဝႃႈ၊ ဢၼ်လႂ်မၼ်းမီးၽလႃႇဢႃႇၼိသင်ႇလိူဝ်ပိူၼ်ႈဝႃႈ။ ၽြႃးပုတ်ႉထၸဝ်ႈဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ၼၼ်ႉၼႃႇ။ သပ်ႉပတၢၼ်း တင်းမူတ်းတင်းသဵင်ႈၼႆႉ တၢၼ်းထမ်းၼႆႉ မျၢတ်ႈလိူဝ်ပိူၼ်ႈသဵင်ႈသဵင်ႈဝႃႈ၊ လႆႈၵုသလၼဝုၼ်ႇ ၼမ်လိူဝ်ပိူၼ်ႈသဵင်ႈသဵင်ႈဝႃႈ။ ထမ်းၼႆႉ မၼ်းမီးသွင်ၽၵ်းၵၢၼ်ၼႃႇ။ ထမ်းၼွၵ်ႈလႄႈထမ်းၼႂ်းဢႃႈ။ ထမ်းၼွၵ်ႈၼႆႉ ပိူၼ်ႈႁွင်ႉဝႃႈ သၢမ်ပိတၵ သၢမ်ၵွင်ၼၼ်ႉၼႃႇ။ ဢဝ်တင်ႈတႄႇ ဢၽိထမ်ႇမႃႇ 42,000၊ သုတၼ်ႇတ 21,000၊ ဝိၼယႃ 21,000၊ ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000။ ႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈ ထမ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတႃႇၵူၺ်းၼင်ႇၵဝ်ႇ။ ဢၼ်တီႈႁဝ်းဢဝ်လုၵ်ႈႁဝ်း ပႆႁၢမ်ႈပႆႁဵၼ်း တီႈဝတ်ႉရႃႇၸထၢၼ်ႁူဝ်ၶူင်ႁႃႉ၊ တီႈဝတ်ႉပႃႇလႅင်ႁႃႉ၊ တီႈဝတ်ႉဝၢၼ်ႈၸၢႆးႁႃႉၼၼ်ႉၼႃႇ၊ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ပရိယတ်ႉတိဝႃႈ။ တီႈလႆႈႁဵၼ်းႁူႉဢဝ် ၶေႃႈသင်ႇၵႂၢမ်းသွၼ်ၶွင် သပ်ႉပၺ်ႇၺုၸဝ်ႈဝႃႈ။ ပေႃးဝႃႈလႆႈႁဵၼ်းႁူႉယဝ်ႉ ၼင်ႇႁိုဝ်လႄႈ ပေႃႈဢွၵ်ႇမႄႈဢွၵ်ႇသတ်ႉထႃးၶဝ်ၼၼ်ႉ လႆႈမႃးလူႇၶဝ်ႈသွမ်းၽၵ်းသွမ်း လႆႈႁဵတ်းၶဝ်ႈ လႆႈႁဵတ်းတုၵ်ႉၶလမ်ႇပၢၵ်ႇၶၢၼ်ၸႂ်လႄႈ မႃးထဝၢႆတၢၼ်းႁႂ်ႈၵႄႇၽိၵ်ႉၶုသၢမၼဵၼ်းၼၼ်ႉ ၼင်ႇႁိုဝ်လႄႈ တေဢမ်ႇၵိၼ်ၶွင်ပိူၼ်ႈလၢႆၼၼ်ႉၼႃႇ။ တီႈလႆႈဢဝ်ၶေႃႈသင်ႇၵႂၢမ်းသွၼ် ဢၼ်လႂ်ဢၼ်ပေႃးႁဵတ်းလီ တေလႆႈလီ ႁဵတ်းႁၢႆႉ တေလႆႈႁၢႆႉ။ ပေႃးမီးသိၼ်မီးထမ်းၼၼ်ႉ မၼ်းတေႁဵတ်းႁႂ်ႈႁဝ်းၵိူတ်ႇၶိုၼ်ႈပဵၼ်ၶွၼ်ႈ ပဵၼ်တေႇဝတႃႇ။ ပေႃးႁဝ်းႁဵတ်းမိူၵ်ႈႁဵတ်းဢမ်ႇလီၼၼ်ႉၼႆ မၼ်းတေႁႂ်ႈတူၵ်းဢပႃႇယၽုမ်ႇတင်းသီႇဝႃႈ။ ဢဝ်မႃးသင်ႇသွၼ်ပၼ် ပေႃႈမႄႈဢွၵ်ႇသတ်ႉထႃးဝႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈထမ်းဝႃႈ။ ၵွပ်ႈပိူဝ်ႈထမ်းၼၼ်ႉၼႃႇ မၼ်းၸင်ႇတေသွၼ်ႁႂ်ႈႁဝ်းမီးသႃႇသၼႃႇမႃးထိုင်မိူဝ်ႈလဵဝ်။ ပိူၼ်ႈႁွင်ႉဝႃႈပရိယတ်ႉတိ ႁွင်ႉဝႃႈၶၼ်ႇထထုရၼႆႉ တေလႆႈႁဵၼ်းဢဝ်ပရိယတ်ႉတိဝႃႈ။ ဢၼ်ၼႆႉထမ်းဢၼ်ၼၼ်ႉၼႃႇ ပေႃးႁဝ်းလႆႈလူႇလႆႈတၢၼ်း ႁဝ်းပႆသူင်ႇသိူမ် ႁဝ်းပႆၸွႆႈလိူဝ် မိူၼ်ၼင်ႇပီၼႆႉၼိုင်ႈပွၵ်ႈ ပိူၼ်ႈသွပ်ႇၼမ်ႉသွပ်ႇထမ်းၵေႃႈ ထိုင်တင်းဢိူင်ႇတင်းမိူင်းလူင်။ ၼႂ်းမိူင်းလၢင်းႁဝ်းလႄႈသင် ၵၢတ်ႇတဝ်ႈလႄႈသင် ၵၢတ်ႇၽႃႉလႄႈသင် ၼႂ်းၶဵတ်ႇႁႃႈၶဵတ်ႇ ၼႂ်းမိူင်းၸဵင်းတုင်ၼၼ်ႉလႄႈသင်ၼႆႉၵေႃႈ ပိူၼ်ႈၵေႃႈၼိမွၼ်းတြႃး ပွၵ်ႈမႃးၵူႈဝၢၼ်ႈၵူႈၶူင်း ပူႇၵႄႇ ပူႇၵၢင်ႉ ပူႇသႅၼ် ၸိူဝ်းၼႆႉ ပႆဢၼ်ၸႃႉမီးလုၵ်ႈမီးလၢင်း မေႃလိၵ်ႈမေႃလၢႆးၼႆႉၵေႃႈ ပိူၼ်ႈၵေႃႈသူင်ႇသင်ႇၶႃႇမႃး မႃးသွၼ်လိၵ်ႈသွၼ်လၢႆးပၼ်ႁဝ်း ၼင်ႇႁိုဝ်လႄႈ သႃႇသၼႃႇ ၼင်ႇႁိုဝ်လႄႈ ၽႃႇသႃႇ ၼင်ႇႁိုဝ်လႄႈ ထမ်းၵႂၢမ်းသွၼ်ၶွင်ၽြႃးသမ္မႃႇသမ္ပုတ်ႉထၸဝ်ႈၼၼ်ႉ တေလႆႈယူႇပႆတလွတ်ႇဝေႇလႃႇ 5,000 ဝၼ်းသႃႇၼၼ်ႉ။ ဢၼ်ၼႆႉၵေႃႈ ပေႃးႁဝ်းလႆႈပႆၸွႆႈလိူဝ် လႆႈပႆၸွႆႈထႅမ် ဢဝ်လုၵ်ႈဢဝ်လၢၼ်ႁဝ်း ပႆႁၢမ်ႈပႆႁဵၼ်း ၼႆႉၵေႃႈပဵၼ်ၽြႃး ဢၼ်ၼႆႉသွင်ၼင်ႇၵဝ်ႇဝႃႈ။ ၵူၺ်းၵႃႈ ပေႃးဢဝ်ထမ်းမၼ်းတႄႉတႄႉဝႃႈၼၼ်ႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉၼႃႇ ဢၼ်ႁဝ်းမႃးပိုတ်ႇယူႇမိူဝ်ႈလဵဝ်ၼႆႉ ႁဝ်းမႃးၶဝ်ႈဢူၵ်းၶဝ်ႈၸႂ် ၼႂ်းၼမ်ႉထမ်းၵႂၢမ်းသွၼ်ၶွင်သပ်ႉပၺ်ႇၺုၸဝ်ႈၼၼ်ႉၼႃႇ။ ဢၼ်ႁဝ်းမႃးဢွၼ်ၵၼ်ၼင်ႈဝိပသ်သၼႃႇၽႃႇဝၼႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၼင်ႈလပ်းတႃ ၼိူဝ်ပိုတ်ႇတႃ ၺၢၼ်ႇပၺ်ႇၺႃႇ ပိၸႃႇရၼႃႇ လူၼႂ်းၶၼ်ႇထႃႇၼႆႉ ပဵၼ်ဢၼတ်ႉတ။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဢၼ်ႁဝ်းမေႃဢဝ်ၶၼ်ႇထႃႇတင်းႁႃႈႁဝ်းၼၼ်ႉၼႃႇ ထဝၢႆႁႂ်ႈၵႄႇၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ ႁဝ်းမဝ်းၶိုၼ်းၼႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၼႂ်းဝေႇလႃႇၶၢဝ်းယၢမ်း 11 ဝၼ်းၼႆႉ ပဵၼ်ႁိုဝ်ၵေႃႈ ႁဝ်းပွၵ်ႈၶိုၼ်းၼႃႇ ႁဝ်းထဝၢႆႁႂ်ႈၵႄႇၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ ဢၼ်ၼႆႉၼႆႉ မျၢတ်ႈလိူဝ်ပိူၼ်ႈဝႃႈ ဢမ်ႇမီးသင်တႅၵ်ႇဢႃႈဝႃႈ။ ပေႃးတေတႅၵ်ႇလွင်ႈဢၼ်ႁဝ်းလႆႈလူလႆႈတၢၼ်းၼႆႉ လူၽြႃးပုတ်ႉထၸဝ်ႈ ဢဝ်တင်ႈတႄႇ လူၵ်ႈလေႃးၵႃႇႁဝ်းၼႆႉ ၶိုၼ်ႈပႆထိုင်မိူင်းသဝၼ်ၸၼ်ႉၽႃႉႁူၵ်းၸၼ်ႉ ၶိုၼ်ႈပႆထိုင်မိူင်းၽွမ်ႉ ရူႇပၽွမ်ႉ ဢရူႇပၽွမ်ႉ ယဝ်ႉၵေႃႈ လူတၢၼ်းဝိႁၢၼ် ၵူႈလင် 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 ၶိုၼ်ႈႁွတ်ႈပႆထိုင် ၽြႃးပုတ်ႉထၸဝ်ႈ ဢၢၼ်ႇႁူဝ်လၢၼ်ႉႁူဝ်ၵူတ်ႇမၼ်း လႄႈသင်ၼႆႉ လႆႈၵၢပ်ႈသွမ်းၼၼ်ႉလႄႈသင်ၼႆႉၵေႃႈ ၵုသူဝ်ႇတၢင်းလီၼႆႉ ယင်းပႆႇၶိုတ်းဢၼ်ႁဝ်းလႆႈလူပၼ်ထမ်းဝႃႈ။ ၵွပ်ႈပိူဝ်ႈသင် ဢၼ်ႁဝ်းလူၼႆႉ မၼ်းၸၢင်ႈႁဵတ်းႁႂ်ႈၵိလေႇသႃႇႁဝ်းၼႆႉ မူတ်းလႆႈဝႃႈ။ ဢၼ်ႁဝ်းလူႁဝ်းတၢၼ်းၼၼ်ႉ ပေႃးႁဝ်းဢမ်ႇၸၢင်ႈတိုဝ်းၵမ်ၼႆၵေႃႈ မၼ်းပူၼ်ႉလွင်ႈတၢင်းတုၵ်ႉၶလႆႈ မၼ်းထိုင်ၼိပ်ႉပၢၼ်ႇလႆႈၼၼ်ႉၼႃႇ။ ပေႃးၸိူင်ႉၼၼ် သိင်ႇတီႈႁဝ်းမႃးပတိပတ်ႉဝိပသ်သၼႃႇ ဢၼ်တီႈပေႃႈမႄႈဢွၵ်ႇသတ်ႉထႃးၶဝ် လႆႈမၵ်းမႃးႁႃလႆႈ တၢမ်းၸေႇတၼႃႇ သတ်ႉထႃးၸဝ်ႈၵဝ်ႇ ပိူၼ်ႈႁွင်ႉ မၼေႃးၵုသလ ဝၸီႇၵုသလ ၵႃႇယၵုသလၼၼ်ႉၼႃႇ။ မၼေႃးၵုသလၼႆႉ ႁဝ်းမီးငိုၼ်းမီးၶမ်းၼႆၵေႃႈ ဢေႃႈ ပိူၼ်ႈမႃးပိုတ်ႇပၢင်သၢင်ႈတိုဝ်းၵမ်တြႃးဝႃႈ ဢူဝ်ႈ ပႄႉႁူမ်ၸူမ်းၸွမ်း ၵူၺ်းၵႃႈ ၵဝ်ၵေႃႈသမ်ႉၸၢင်ႈပႆ ဢမ်ႇၸၢင်ႈလုၵ်ႉ ယူႇၵႆၵႆ ဢမ်ႇၸၢင်ႈမႃး ယူႇမီးၵၢၼ်ယူႇၵေႃႈ ဢမ်ႇၸၢင်ႈမႃး ၵေႃႈပီႇတိႁူမ်ၸူမ်းၸွမ်းၼၼ်ႉၵေႃႈ ပိူၼ်ႈႁွင်ႉဝႃႈ မၼေႃးၵုသလဝႃႈ။ ဝၸီႇၵုသလ တူဝ်ႁဝ်းတႄႉ ဢမ်ႇတၼ်းပႆဢႃႈ ပေႃးဢမ်ႇမီးႁဝ်းၵေႃႈ ဢမ်ႇပဵၼ်လႆႈ ႁဝ်းၸင်ႇလႆႈဝွၵ်ႈပီႈဝွၵ်ႈၼွင်ႉ ဝွၵ်ႈၵူၼ်းဝၢၼ်ႈၶူင်းႁဝ်းဝႃႈ ပႆၸွႆႈၵၼ်ၼႄႇ ပိူၼ်ႈမႃးႁဵတ်းၵၢၼ်တြႃးလူး ဢွၼ်ၵၼ်မႃးၼႆ ဝၼ်းႁိူၼ်းၼႆ သွင်ၵေႃႉသၢမ်ၵေႃႉ ဢၼ်ၼႆႉၵေႃႈပဵၼ် ဝၸီႇၵုသလဝႃႈ။ ၵႃႈၼႆႉ ၵႃႇယၵုသလၼႆႉ တူဝ်တၢမ်တူဝ်ႁဝ်းၼႆႉၵေႃႈ လႆႈမႃးၸွႆႈ ဢၼ်ပဵၼ်ၽူႈၸၢႆးၵေႃႈ မႃးၸွႆႈႁဵတ်းၶဝ်ႈႁုင်ၶဝ်ႈ ဢၼ်ၸႃႉပဵၼ်ၽူႈယိင်းၼႆႉၵေႃႈ မီးၽၵ်းယိူဝ်ႈၼၢင်းၶဵဝ် မီးႁူဝ်ႁွမ် မီးႁူဝ်မီႇ မီးၽၵ်းၵၢတ်ႇ မီးၽၵ်းသင်ၵေႃႈ ဢဝ်မႃးတၢၼ်း ဢၼ်ၼႆႉၵေႃႈ ႁွင်ႉပဵၼ်ၵႃႇယၵုသူဝ်ႇဢႃႈ ပဵၼ်ၵုသလၼႃႇဝုၼ်ႇမိူၼ်ၵၼ်ၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈသင်ၼႆ ႁဝ်းလႆႈမႃးထဝၢႆတၢၼ်း တီႈဢၼ်ၽူႈပတိပတ်ႉလီ ပတိပတ်ႉၸွပ်ႇ မၼ်းမိူၼ်ၼင်ႇၽႅၼ်ႇလိၼ် မိူၼ်ၼင်ႇၼႃးမၼ်းလီယဝ်ႉၼႆ ၸိူဝ်ႉၽၼ်းႁဝ်းၼႆႉ ႁဝ်းၵေႃႈႁႃလူၺ်ႈၶႂၢမ်းသုၸရိတ်ႉလႄႈ ႁဝ်းမႃးဝၢၼ်ႇတူၵ်းၼႂ်းၽႅၼ်ႇလိၼ် ၼႃးလီၼႆၵေႃႈ ၼိုင်ႈ ၸိူဝ်ႉၽၼ်းလီဝႃႈ၊ သွင် ၼႃးလီဝႃႈ၊ သၢမ် ၽူၼ်ၵဝ်ႈပီၵေႃႈလီဝႃႈ၊ သီႇ ၽူၼ်ၵၢင်ပီၵေႃႈလီဝႃႈ၊ ႁႃႈ ၽူၼ်ပၢႆပီၵေႃႈလီဝႃႈ။ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ဢၼ်ႁဝ်းသူးတွင်းမုင်ႈမွင်းသင်ၼႆႉ တေတဵမ်ထူၼ်ႈဝႃႈ တေတဵမ်ၵူႈၸိူဝ်ႉၵူႈလွင်ႈဢႃႈ။ ၵူၺ်းၵႃႈ ၽြႃးပုတ်ႉထၸဝ်ႈဝႃႈ ယႃႇပေသူးတွင်းၶႂ်ႈပဵၼ်ၵူၼ်းလီ ၶႂ်ႈပဵၼ်တေႇဝပုတ်ႉတေႇဝတႃႇဝႃႈ။ သူးတွင်းႁႂ်ႈဝႃႈ ႁႂ်ႈလႆႈပူၼ်ႉတုၵ်ႉၶ ႁႂ်ႈလႆႈထိုင်သုၶ ႁႂ်ႈလႆႈထိုင်မၵ်ႉၼိပ်ႉပၢၼ်ႇ ၽူဝ်ႇၼိပ်ႉပၢၼ်ႇဝႆးဝႆးၼႃႇ လူဝ်ႇသူးတွင်းၸိူင်ႉၼၼ်ဝႃႈ။ ပေႃးယွၼ်းဝႃႈ ပေႃးၵိူတ်ႇမႃးတၢင်းၸၢတ်ႈၼႆႉ ႁႂ်ႈႁၢင်ႈလီႁၢင်ႈငၢမ်းၼႆ မၼ်းလဵၵ်ႉမၼ်းၶႅမ်ႉမႃးဝႃႈၼၼ်။ သုၵ်ႉသၵ်ႉဢႃႈ ပေႃးႁၢင်ႈလီပူၼ်ႉၵေႃႈ ၶွၼ်ႈၸိူၵ်ႈၼမ်ဢေႃႈၼေႃႈ သမ်ႉသုၵ်ႉသၵ်ႉၼင်ႇၵဝ်ႇ။ သူးတွင်းဝႃႈ ႁႂ်ႈႁၢင်ႈလီဢႃႈ ပေႃးပဵၼ်ၽူႈယိင်းဢႃႈ ပေႃးပွၵ်ႈတီႈမႃးၼႆႉ ၸၢတ်ႈၼႆႉၼႆႉ မၼ်းႁၢင်ႈၸႃႉၼႃႇ။ ပွၵ်ႈတီႈမႃး ႁႂ်ႈႁၢင်ႈလီ ပိူၼ်ႈသမ်ႉႁိမ်ၵၼ်ၼႃႇ ၼၼ်ႉလႄႈ။ ပဵၼ်ပေႃႈၸၢႆးၵေႃႈ မိူၼ်ၵၼ်ၼႃႇ ပေႃးပွၵ်ႈတီႈမႃး ႁႂ်ႈမၼ်းလေႃးလေႃး ႁႂ်ႈႁၢင်ႈလီဢႃႈ ၽူႈယိင်းသမ်ႉႁိမ်ၵၼ်ၼင်ႇၵဝ်ႇ မၼ်းၵတ်းယဵၼ်ၼင်ႇၵဝ်ႇ။ တႄႉသူးတွင်း ႁႂ်ႈလႆႈပူၼ်ႉတုၵ်ႉၶ ထိုင်သုၶဝႃႈ မၼ်းၸင်ႇတေၵတ်းယဵၼ်လႆႈဝႃႈ ဢၼ်ၼႆႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ဝႃႈ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ ဝႃႈ ယသ လွတ်ႈယသ တင်းမူတ်းတင်းသဵင်ႈ ၼႂ်းမိူင်းၵူၼ်းႁဝ်းတင်းသဵင်ႈၵေႃႈယဝ်ႉ။ မၢင်ပွၵ်ႈၼႆႉ ၵူၼ်းၼႆႉမီးငိုၼ်းၼႆႉ မၢင်ပွၵ်ႈႁဝ်းၼႆႉ ၵိၼ်ဝၼ်းၼႂ်းတႃ 1000 ၵေႃႈမီး၊ မၢင်ၵေႃႉၵိၼ်ဝၼ်းၼႂ်းတႃ 10000 ၵေႃႈမီး၊ မၢင်ၵေႃႉၵိၼ်ဝၼ်းၼႂ်းတႃ 100,000 ၵေႃႈမီး၊ မၢင်ၵေႃႉၼႆႉ ၵိၼ်ဝၼ်းတႃၼိုင်ႈ 10 သႅၼ်ၵေႃႈမီး၊ မၢင်ၵေႃႉၼႆႉ ၵိၼ်ဝၼ်းတႃၼိုင်ႈၼႆႉ ပဵၼ်သိပ်းသိပ်းလၢၼ်ႉၵေႃႈမီးဢႃႈ။ ၶဝ်ၼႆႉ ဢၼ်ၵိၼ်ၶဝ်ႈပႆၼႆႉ မိူင်းပိူၼ်ႈၼႃႇ တီႈယူႇတီႈသဝ်းၵေႃႈ ပဵၼ်ၶမ်းသဵင်ႈသဵင်ႈ၊ ဝၢၼ်ႈၵေႃႈပဵၼ်ၶမ်း၊ ၸွၼ်ႉၵေႃႈပဵၼ်ၶမ်း၊ ဢၼ်ၵိၼ်ၵေႃႈပဵၼ်ၶမ်းၼႆႉ။ ၵူၺ်းၵႃႈ မၼ်းၵိၼ်မႃးၵႃႈႁိုဝ်ၼႆသေတႃႉၼႆၵေႃႈ မၼ်းဢွၵ်ႇပဵၼ်ၶီႈ မၼ်းမီးၶမ်းဢွၵ်ႇၼႃႇၵေႃႈ။ မိူဝ်ႈၵိၼ်ၼႆႉ ၵႃႈၶၼ်ယႂ်ႇ ပေႃးဢွၵ်ႇပဵၼ်ၶီႈမႃး ၽႂ်ၵေႃႈဢမ်ႇၶႂ်ႈလႆႈဢႃႈ။ ဢၼ်ၼၼ်ႉ ႁဝ်းဝႃႈ လွင်ႈတၢင်းဢယသႃႇၼၼ်ႉၼႃႇ ပိူၼ်ႈႁွင်ႉ လွင်ႈတၢင်းလွတ်ႈဢႃႁၢၼ်ၼၼ်ႉၼႃႇၼေႃႈ။ ၵူၺ်းၵႃႈ လွတ်ႈဢႃႁၢၼ် ၼႂ်းမိူင်းၶွင်ၵၢင်ၼၼ်ႉဝႃႈၼႆႉ မၼ်းၶိုတ်းၼႂ်းမိူင်းသဝၼ်ဝႃႈ။ မိူင်းသဝၼ်ၼႆႉ ၶႅမ်ႉၼႃႇဝႃႈ၊ ဢမ်ႇလူဝ်ႇပႆၵႃႉပႆၶၢႆ၊ ဢမ်ႇလူဝ်ႇပႆပုၵ်ႇၽၵ်းပုၵ်ႇယိူဝ်ႈ၊ ဢမ်ႇလူဝ်ႇပႆႁဵတ်းႁႆႈႁဵတ်းၼႃးဝႃႈ။ မၼ်းတိုၼ်းၵိူတ်ႇတိပ်ႉမႃးၵမ်းလဵဝ်ဝႃႈ၊ ၵုသူဝ်ႇပႆၵုသူဝ်ႇမၼ်းဝႃႈ။ ပေႃးဝႃႈၶႂ်ႈၵိၼ်ၼႆၵေႃႈ ၽုတ်းဢွၵ်ႇမႃးၵေႃႈ လႆႈၵိၼ်ၼႆ မွၵ်ႈၵႃႈမႅတ်ႈမၢၵ်ႇၼႃႈၵေႃႈ ဢိမ်ႇမႃးဝႃႈ တင်းဝၼ်း။ ဢဝ်တင်ႈတႄႇၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၶိုၼ်ႈပႆ ပိူၼ်ႈႁွင်ႉဝႃႈ ၸတုမႁႃႇ တႃႇဝ ၸတုမႁႃႇရႃႇၸိၵ တႃႇဝတိင်ႇသႃႇ ယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတ သဝသဝတိ ၼၼ်ႉ ၼႂ်းသဝၼ်ၸၼ်ႉႁွၵ်ႈၶွင်ၼၼ်ႉ ၶဝ်တေလႆႈၵိၼ်ဢႃႁၢၼ်ယူႇၼင်ႇၵဝ်ႇဝႃႈ။ မၢင်ၵေႃႉၵေႃႈ ပေႃးလႆႈၼိုင်ႈၵေႃႈ ပေႃးဢိမ်ႇမႃးဝႃႈ။ ၵူၺ်းၵႃႈ မိူင်းၽွမ်ႉပထမ ၽွမ်ႉတုတိယ တတိယ တတိယ ၽွမ်ႉၶဝ်ၼင်ႈၽႃႇဝၼႃႇၵူၺ်း။ ပေႃးၶႂ်ႈယၢၵ်ႈမႃး ပေႃးၼင်ႈၽႃႇဝၼႃႇၵမ်းလဵဝ်ၵေႃႈ ဢိမ်ႇလူၺ်ႈပီႇတိၵေႃႈ ဢမ်ႇလူဝ်ႇပႆၵိၼ်မိူၼ်မိူင်းသဝၼ်ဝႃႈ။ သပ်ႉပလွတ်ႈတင်းမူတ်းတင်းသဵင်ႈၼႆႉ တီႈဝႃႈၼႂ်းမိူင်းၶူင်းၵၢင်ၼၼ်ႉဝႃႈၼႆႉ မၼ်းပႆႇၶိုတ်းၼႂ်းမိူင်းသဝၼ်တိူဝ်ႉဝႃႈ။ တီႈဝႃႈၼႂ်းမိူင်းသဝၼ်ၼႆႉၵေႃႈ မၼ်းပႆႇၶိုတ်းမိူင်းၽွမ်ႉ ရူႇပၽွမ်ႉ ဢရူႇပၽွမ်ႉတိူဝ်ႉဝႃႈ။ ပေႃးၸိူင်ႉၼၼ်ၼႆလႄႈ တေႇဝတႃႇၶဝ်ယင်းဝႃႈ ႁဝ်းလႆႈၵိၼ်ပေႃးတၼ်းၼႆႉ ဢၼ်ၶႅမ်ႉလိူဝ်ၼႆႉၼႆႉ မၼ်းမီးထႅင်ႈႁႃႉ၊ ဢယသႃႇဢၼ်ၶႅမ်ႉလိူဝ်ၼႆႉၼႆႉ မၼ်းမီးထႅင်ႈႁႃႉၼႆ ၶဝ်ၸင်ႇတေၸူၼ်ၵၼ်ႁႃၼၼ်ႉၼႃႇ။ ပေႃးၸိူင်ႉၼၼ် မၼ်းမီးၽႂ်တွပ်ႇၵႄႈလႆႈၼႆလႄႈ ၸင်ႇတေမႃးၶဝ်ႈဝႆႈသႃၽြႃးပုတ်ႉထၸဝ်ႈ။ ၽြႃးပုတ်ႉထၸဝ်ႈၸင်ႇတေဝႃႈ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိ ဝႃႈ လွတ်ႈၶွင်သပ်ႉပလွတ်ႈတင်းမူတ်းတင်းသဵင်ႈၼႆႉ မၼ်းၶိုတ်းလွတ်ႈဢၼ်ထမ်ႇမၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈဝႃႈ။ မိူၼ်ႁဝ်းလႆႈမႃးထွမ်ႇထမ်ႇတြႃးၼႆႉၼႃႇ တီႈၶႆႈၼွၼ်းၼႆႉယဝ်ႉ ၶၢၼ်ႉပွၵ်ႈယဝ်ႉ ၸႂ်တိတ်းၼႃႈယဝ်ႉ ဢမ်ႇၸႂ်တိတ်းၼေႃႈ။ ဢမ်ႇၸႂ်ႈဝႃႈမႃးၼင်ႈတြႃးငဝ်လပ်းၼႆႉ ဢမ်ႇၸႂ်ႈၼေႃႈ။ ပျေႃႇယူႇမိူဝ်ႈ ဢၼ်ၼႆႉပိူၼ်ႈႁွင်ႉဝႃႈ ဢယသႃႇၶွင်ဢၼ်ၼႆႉၼႆႉ ႁဝ်းၵိၼ်သင်ၼႆၵေႃႈ မၢင်ပွၵ်ႈ ပေႃးႁဝ်းၵိၼ်ၽႅတ်းပွၼ်ႉ ယင်းၸဵပ်းတွင်ႉဝႃႈ။ ၵိၼ်သင်ၼမ်ပႆၵေႃႈ သမ်ႉတွင်ႉၵႆဝႃႈ။ ၵူၺ်းၵႃႈ ထမ်ႇၼႆႉ ပေႃးႁဝ်းလႆႈၵိၼ်ၶဝ်ႈပႆၵေႃႈ မိူၼ်ၼႆ မေႃလိုမ်းႁိုဝ်ပွၵ်ႈဝႃႈ။ ၸင်ႇဝႃႈ လွတ်ႈ သပ်ႉပလွတ်ႈတင်းမူတ်းတင်းသဵင်ႈၼႆႉ မၼ်းၶိုတ်းလွတ်ႈသထမ်ႇဝႃႈ။ လွတ်ႈၶွင်ထမ်ႇမ ၶေႃႈသင်ႇၵႂၢမ်းသွၼ်ၶွင် သပ်ႉပၺ်ႇၺုၸဝ်ႈၼႆႉ မၼ်းၶႅမ်ႉလိူဝ်ပိူၼ်ႈဝႃႈ။ ဢၼ်ၼႆႉသွင်။ ၵႃႈၼႆႉသၢမ်မႃးၼႆႉ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ ဝႃႈ။ ဢၼ်ႁဝ်းပျေႃႇၸွမ်းလုၵ်ႈၸွမ်းလၢၼ် ပျေႃႇၸွမ်းမေႃၸွမ်းႁိူၼ်း ပျေႃႇၸွမ်းဝၢၼ်ႈၸွမ်းမိူင်း ပျေႃႇၸွမ်းဢုတ်ႉၸႃႇၶဝ်ႈၶွင်ငိုၼ်းၶမ်းၼႆႉ ယင်းပဵၼ်တုၵ်ႉၶဝႃႈ။ ႁဝ်းပျေႃႇၸွမ်းလုၵ်ႈၸွမ်းမေးႁဝ်းၵေႃႈ မိူဝ်ႈၽိတ်းၵၼ်ၵေႃႈမီးလူးၼေႃႈ။ ဢမ်ႇၸႂ်ႈဝႃႈလီၵၼ်တိၵ်းတိၵ်းလူး ဢမ်ႇၸႂ်ႈဝႃႈၼွၼ်းၵွတ်ႇၵၼ်တိၵ်းတိၵ်း ဢမ်ႇၸႂ်ႈၼေႃႈ။ ပေႃးၸႂ်လမ်မႃးၵေႃႈ တၢင်ႇၶေႃႈတၢင်ႇဝိတ်းၼၼ်ႉၼႃႇ ၵွင်ႉၼွၼ်းတၢင်းၼွၵ်ႈ ၵွင်ႉၼွၼ်းတၢင်းၼႂ်းလူး။ ၽူဝ်မေးၵၼ်ၵေႃႈ လုၵ်ႈႁဝ်းၵေႃႈပဵၼ်ၸိူင်ႉၼၼ်ၼႃႇ။ မၢင်ပွၵ်ႈၼႆႉ ပေႃးၶဝ်ပၼ်ႁဝ်းတႄႉၵေႃႈ လုၵ်ႈဝႃႈလီဝႃႈငၢမ်း ဢေႃႈ ႁဵတ်းပႆႁဵတ်းမႃး ဢမ်ႇပၼ်ၵေႃႈ ၶႂ်ႈထိူတ်ႈ ၶႃႈၶႂ်ႈလႃမႃး။ မိုင်းၼႆႉ ၵႄႈၵဝ်ၵိူတ်ႇမိုင်းမႃးၼႆႉ မိုင်းတေမႃးလဵင်ႉၵဝ် ဢမ်ႇၸႂ်ႈ ၵဝ်သမ်ႉလႆႈလဵင်ႉမိုင်းထႅင်ႈၼႆႉ ပႅတ်ႇလၢႆးလူးၼႆႉ။ ၽိတ်းၵၼ်ၼေႃႈ ၵၼ်ၼႆႉ ပေႃႈၽိတ်းလုၵ်ႈ လုၵ်ႈၽိတ်းပေႃႈ။ ၸင်ႇဝႃႈ ႁဝ်းပျေႃႇၸွမ်းလုၵ်ႈၸွမ်းလၢၼ်ၼၼ်ႉၵေႃႈ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်းဝႃႈ။ ပေႃးဝၢႆးသေၼၼ်ႉမႃးၵေႃႈ တုၵ်ႉၶၼင်ႇၵဝ်ႇဝႃႈ။ ပျေႃႇၸွမ်းလုၵ်ႈၸွမ်းမေးႁဝ်းၵေႃႈ ၸိူင်ႉၼၼ်ၼႃႇ၊ ပျေႃႇၸွမ်းႁေႃၸွမ်းႁိူၼ်းႁဝ်းၵေႃႈ ၸိူင်ႉၼၼ်ဝႃႈ၊ ပျေႃႇၸွမ်းဝၢၼ်ႈၸွမ်းမိူင်းၼႆႉၵေႃႈ ၸိူင်ႉၼၼ်ဝႃႈ။ မၼ်းပဵၼ်တီႈဢၼ်ပျေႃႇတႄႉဝႃႈ။ တီႈဢၼ်ပျေႃႇတႄႉၼၼ်ႉ ႁဝ်းမႃးပျေႃႇၸွမ်းထမ်း ၵႂၢမ်းသင်ႇသွၼ်ၶွင်ၽြႃးသပ်ႉပၺ်ႇၺုၸဝ်ႈ မိူၼ်ႁဝ်းမႃးၵျၢင်ႉပတိပတ်ႉၵၼ်ၼႆႉ ထၢမ်တူၺ်းပေႃႈမႄႈဢွၵ်ႇသတ်ႉထႃးၶဝ် ထၢမ်တူၺ်းယေႃးၵီႇၶဝ်တူၺ်း ပျေႃႇဢမ်ႇပျေႃႇမူႇ ပျေႃႇႁႃႉ ပျေႃႇၼေႃႈ ဢမ်ႇလၢပ်ႈၵႃႈ ပွၵ်ႈတီႈမႃးတႄႉ ဢမ်ႇလၢပ်ႈဢႃႈၼေႃႈ တီႈလီၸပ်းယၢမ်းႁႃႉ ၼႆႉပျေႃႇတႄႉၼေႃႈ ၵႃႈၼႆႉသမ်ႉၶိုၼ်း ပဵၼ်ၸိူင်ႉၼႆၼႆႉ ဢၼ်ယၢမ်းၼင်ႈၼႆႉ ႁႃႉ ပျေႃႇတႄႉဝႃႈ ၼင်ႈပဵၼ် 2 ၸူဝ်ႈမူင်းၼႆႉ ပွၵ်ႈၼႆႁႃႉ ဝႃႈပဵၼ်သီႇပွၵ်ႈၼႆႉ ပေႃးပဵၼ်ႁဝ်းတူၺ်းၼႆႉ ႁဝ်းပျေႃႇယူႇၼႆႉ ထၢမ်တူၺ်းၶဝ်ၼေႃႈ ၵမ်းၼႆႉ ပဵၼ်ၸိူင်ႉႁိုဝ် သူပ်းပႄႉၼင်ႇလႂ်ၼႆႉ မၼ်းပဵဝ်ၸိူင်ႉႁိုဝ်တႄႉၼႆႉ ၵွႆႈထၢမ်တူၺ်း ၵွႆႈသိုၵ်းသႃတူၺ်း။ ၸွင်ႇဝႃႈ ပဵဝ်သပ်ႉပပဵဝ်ၼႆႉ ပဵဝ်ၸွမ်းၼမ်ႉၸွမ်းထမ်းၼႆႉ မၼ်းၸင်ႇႁဵတ်းႁႂ်ႈၵိလေႇသႃႇႁဝ်းၼႆႉ မူတ်းသဵင်ႈဝႃႈ။ ၸင်ႇႁဵတ်းႁႂ်ႈႁဝ်းမီးတၢင်းႁူႉတၢင်းမေႃဝႃႈ ဢၼ်ႁဝ်းလႆႈထွမ်ႇလႆႈယိၼ်းယူႇၵူႈဝၼ်းဝၼ်း ထမ်ႇမတေႇသၼႃႇၼၼ်ႉ ဝၼ်းၼႆႉသီႇပွၵ်ႈၼႃႇၼေႃႈ။ ၵူၼ်းႁေႃးမၼ်းႁေႃးပႆႁေႃးမႃး ပေႃးဢမ်ႇၶႂ်ႈဢွၵ်ႇဢေႃႈ တေဢဝ်သင်မႃးႁေႃးၵေႃႈ ဢမ်ႇႁူႉဢႃႈ။ ဝၼ်းၼႆႉပဵၼ်သီႇပွၵ်ႈလူး။ ၵေႃႈဢမ်ႇၸၢင်ႈႁဵတ်းၸိူင်ႉၶႃႈ ၸႂ်လႄႈႁႃမႃးႁေႃးၼင်ႇၵဝ်ႇ။ ၵူၼ်းၼင်ႈၼႆႉ မၼ်းယၢပ်ႇသင်သေဢိတ်း ၼင်ႈၼႆႉ လပ်းတႃ ဢမ်ႇၸႂ်ႈၵဝ်တိၵ်းတိၵ်းဢႃႈ။ ဢလူဝ်ႇ ၵူၼ်းႁေႃးမၼ်းၼႆႉ ပွၵ်ႈၼႆႉ တေဢဝ်တြႃးသင်ႁေႃး ၵမ်းၶိုၼ်းၵေႃႈလူဝ်ႇႁေႃး။ ပေႃးတေဝႃႈႁေႃးတြႃးတႆးသမ်ႉဝႃႈ ပဵၼ်တုၽတႆးလူးၼၼ်ႉ ဢၼ်ၼႆႉဝႃႈ။ ပေႃးတေႁေႃးတြႃးၶိုၼ်း ဢၼ်ၼႆႉပဵၼ်ၸဝ်ႈၶိုၼ်းလူးၼႆႉ သမ်ႉဝႃႈတင်းဢႃႈ။ ပေႃးတေႁႃႁေႃးတြႃးမိူင်းၼိူဝ်ၼႆႉၵေႃႈ သမ်ႉပဵၼ်မိူင်းၼိူဝ် ႁေႃးတင်းသဵင်ႈဢႃႈ။ မိူင်းၼိူဝ်ၵေႃႈလူဝ်ႇႁေႃးဢႃႈ၊ ၶိုၼ်ၵေႃႈလူဝ်ႇႁေႃးဢႃႈ၊ တႆးၵေႃႈလူဝ်ႇႁေႃးဢႃႈ၊ မၼ်းၶီႈၵႄႈၵၼ်ၼႃႇ ၵမ်းၼႆႉ။ ၽႂ်ၶႂ်ႈထွမ်ႇတြႃးၶိုၼ်ၼႆႉၵေႃႈမီးဢႃႈ၊ ၽႂ်ၶႂ်ႈထွမ်ႇတြႃးမိူင်းၼိူဝ်ၼႆႉၵေႃႈမီးဢႃႈ၊ ၽႂ်ၶႂ်ႈထွမ်ႇတြႃးတႆးၵေႃႈမီးဢႃႈ။ ၸွင်ႇဝႃႈ ႁဝ်းၸႅၵ်ႇၽႄၼၼ်ႉၼႃႇ ႁဝ်းပဵၼ်လုၵ်ႈၽြႃးပုတ်ႉထၸဝ်ႈၼႆႉ မၼ်းမီးၶိုၼ် မီးလိုဝ်ႈ မီးတႆးသင်။ ပေႃးဝႃႈပဵၼ်သႃႇသၼႃႇပုတ်ႉထၸဝ်ႈၼႆႉ မၼ်းပဵၼ်ဢၼ်လဵဝ်ၵၼ်သဵင်ႈသဵင်ႈဢႃႈ။ ၵူၺ်းၵႃႈ မၢင်ပွၵ်ႈ တိတ်ႉထိၶွင်ႁဝ်းၼႆႉ မၼ်းၵႆႉမီးၼၼ်ႉၼႃႇ။ ပိူၼ်ႈမႃးသွၼ်ၼႆႉ မၼ်းၸႂ်ႈပဵၼ်ၶိုၼ်ႁဝ်းလူးၼႃႇ၊ ပဵၼ်တႆးယူႇၼႆၵေႃႈ ဢမ်ႇႁူႉ၊ ၸွင်ႇပိူၼ်ႈဢဝ်ထေႃးရၼီးမႃးၵေႃႈ ဢမ်ႇႁူႉ သမ်ႉၸၢင်ႈပဵၼ်ၼင်ႇၵဝ်ႇ။ ၵူၺ်းၵႃႈ ၸွင်ႇဝႃႈ ႁႂ်ႈမၼ်းပေႃးလႆႈယိၼ်း ဢရသႃႇထမ်ႇမတြႃးၼၼ်ႉၼႃႇၼေႃႈ။ ၸဝ်ႈယူႇတီႈၼွင်ၶဵဝ်ၵေႃႈ ႁေႃးယူႇၼင်ႇၵဝ်ႇ၊ ၵမ်းၶိုၼ်ၵေႃႈႁေႃး၊ ၵမ်းမိူင်းၼိူဝ်ၵေႃႈႁေႃး၊ ပေႃးမၢၼ်ႈမီးမႃးၵေႃႈ ႁေႃးဢိတ်းၼင်ႇၵဝ်ႇ၊ ပေႃးထႆးမႃးၵေႃႈ ႁေႃးထႆးၼၼ်ႉၼႃႇ။ ပေႃးဢမ်ႇၸႂ်ႈပိူၼ်ႈတီႈဝႃႈ ၵုမ်ႇၵႂႃႇႁေႃးတြႃးႁဝ်းယူႇတိၵ်းတိၵ်း၊ တြႃးႁဝ်း ပေႃးဢမ်ႇလႆႈယိၼ်းၼႆၵေႃႈ သမ်ႉၸၢင်ႈမီးၼင်ႇၵဝ်ႇ။ ပေႃးႁဝ်းလႆႈယိၼ်းသဵင်ၶိုၼ်ႁဝ်းၼႆၵေႃႈ ၵွပ်ႈပိူဝ်ႈသင် သႃႇသၼႃႇႁဝ်း လိၵ်ႈလၢႆးႁဝ်းၼႆႉ ယႃႇပေႁၢႆလၢႆဝႃႈ။ ပေႃးဢမ်ႇၸႂ်ႈ မၼ်းတေယဵၼ်တိၵ်းတိၵ်းၼၼ်ႉၼႃႇ။ ၶိုၼ်ၵေႃႈ ႁႂ်ႈမၼ်းပေႃးႁူႉၸၵ်းၶိုၼ်ဝႃႈ၊ တႆးၼႆႉၵေႃႈ ႁႂ်ႈႁူႉၸၵ်းတႆးဝႃႈ၊ ယႃႇပေဝႆႉလေႃးပိူၼ်ႈဝႃႈ။ မိူင်းၼိူဝ်ၼႆႉၵေႃႈ ႁူႉၸၵ်းမိူင်းၼိူဝ်ဝႃႈ။ ပေႃးၸိူင်ႉၼၼ်ၼႆႉ ထမ်းၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈၼၼ်ႉၼႆႉၵေႃႈ ႁႂ်ႈမၼ်းလႆႈလၢႆလၢႆၽႃႇသႃႇၼၼ်ႉၼႃႇ။ ပေႃးၸိူင်ႉၼၼ်ၼႆလႄႈ ၸွင်ႇဝႃႈ ဢၼ်ႁဝ်းပဵဝ်ၸွမ်းၼမ်ႉထမ်းၵႂၢမ်းသွၼ်ၼႆႉ မီးဢၼ်တႅၵ်ႇဢဝ်ဝႃႈ။ ပေႃးၶုၵ်းၸႂ်လႆႈမိူဝ်ႈၼႆႉၼႆၵေႃႈ ပဵဝ်မိူဝ်ႈၶဝ်ၼင်ႈၼႆႉ တုၵ်ႉၶယူႇ။ ၶၼ်ဢွၵ်ႇၶၼ်ၸႂ် ၼႃႈပေႃးဝီပေႃးႁဵဝ်ၼင်ႇၵဝ်ႇ။ ပေႃးၶႂ်ႈႁွင်ႉၼႆ ပေႃးႁႆႈတူဝ်ဝိႁၢၼ်မႃးၵဝ်ႇ။ မၢင်ၵေႃႉ ပေႃးဢႃသွပ်ႇဢႃသင်ၼႆလႄႈ ပေႃးၶႂ်ႈတဵၼ်ႈၶႂ်ႈႁွင်ႉ ၵူၺ်းၵႃႈ ပိူၼ်ႈပၼ်ႁွင်ႉ ပေႃးတေႁွင်ႉသမ်ႉ ဢႃၼႃႈဢၢႆပိူၼ်ႈၼၼ်ႉၼေႃႈ။ ပိူၼ်ႈႁွင်ႉႁဝ်းသမ်ႉႁွင်ႉၼႆ မၼ်းမီးသီႇလႄႈသင်သေဢိတ်းဢႃႈ ၵေႃႈသမ်ႉသီႇလႄႈမဵဝ်းၼႆႉၵေႃႈ သမ်ႉလီမီးယူႇၼင်ႇၵဝ်ႇ။ မႃႇၼႃႉၵေႃႈ သမ်ႉလီမီးၼင်ႇၵဝ်ႇ။ ပေႃးႁဝ်းတေၵုမ်ႇၵႂႃႇ လုၵ်ႉလုၵ်ႉၼင်ႈၼင်ႈ ၽိုၼ်ႉၽိုၼ်ႉတူင်ႇတူင်ႇၼႆႉ ဢမ်ႇလႆႈဢေႃႈ။ ပေႃးတေဝႃႈ တၢင်းလင် ပိူၼ်ႈႁၼ်ၵဝ် တၢင်းၼႃႈ သမ်ႉမီးၵူၼ်းတူၺ်းယူႇၼႆႉ မၼ်းတိုၼ်းၸၢင်ႈၽိုၼ်ႉလႃးလႃး။ မၢင်ၵေႃႉ ၶဝ်တေတႄႇလိၵ်ႈတႃတူၺ်း မၼ်းလႆႈဢေႃႈၼေႃႈ။ ႁၼ်ယူႇလူး ၵေႃႈၵႂႃႇလႆႈလပ်းတႃၶိုၼ်း။ မၼ်းၵေႃႈမီးတီႈဢႃႇၼႆႉၼိုင်ႈဢၼ်ၼႃႇ။ ပေႃးဢမ်ႇၸႂ်ႈယူႇလႃႈလီၼင်ႈ ပႆၵႂႃႇဝႃႈၵႂႃႇပဵၼ် ၶႂ်ႈလုၵ်ႉၵေႃႈလုၵ်ႉ ၶႂ်ႈၼင်ႈၵေႃႈၼင်ႈ ၶႂ်ႈၽိုၼ်ႉၵေႃႈၽိုၼ်ႉ ၶႂ်ႈဢွၵ်ႇၵေႃႈဢွၵ်ႇ ၵေႃႈ မၼ်းတေပႆႁူႉသေပွၵ်ႈဢေႃႈလႃႈ။ ပေႃးမိူၼ်ၼင်ႇၵႆႇငွမ်းၶႆႇၼၼ်ႉၼႃႇ ငွမ်းမႆႉလုၵ်ႉ ငွမ်းမႆႉလုၵ်ႉၵေႃႈ ႁၢင်ႈလႆႈတိၵ်းဢေႃႈ။ မၼ်းတေပႆဢွၵ်ႇမႃးပဵၼ်တူဝ်ၸိူင်ႉႁိုဝ်။ ၵမ်းသမ်ႉဝႃႈ တြႃးၼႆႉ ပဵၼ်ၸိုဝ်ႈၵေႃႈ မူႇၶဝ်ၸိုဝ်ႈၵေႃႈ ပဵၼ်ၸိူင်ႉၼၼ်ၵူၺ်း သမ်ႉတေဢမ်ႇပွင်ႇၶႃႈၼၼ်ႉၼႃႇ သမ်ႉပႆၼႄတြႃးဝႃႈ တူဝ်ၸဝ်ႈၵဝ်ႇႁဵတ်းပႆတႄႉ သမ်ႉပႆၼႄတြႃးၼၼ်ႉၼႃႇ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ႁဝ်းမႃးထွမ်ႇ သပ်ႉပ ရတိင်ႇ ထမ်ႇမရတိင်ႇ ၸိၼႃႇတိ ၼေႃႈ ပဵဝ်ၸွမ်း ထမ်းၵႂၢမ်းသွၼ်ၶွင်သပ်ႉပၺ်ႇၺုၸဝ်ႈၼႆႉ မၼ်းမီးႁင်းထၢင်ႇဢဝ်ဝႃႈ။ ၵမ်းၼႆႉ ၶေႃႈထီႉသီႇမႃးၼႆႉ တၼ်ႁႃၶႃယေႃး သပ်ႉပတုၵ်ႉၶႃ ၸိၼႃႇတိ တီႈဝႃႈ ဢၼ်တီႈတုၵ်ႉၶသုတ်းသဵင်ႈၵဵင်ႈႁၢႆပႆၼၼ်ႉလူး သပ်ႉပၺ်ႇၺုၸဝ်ႈ တေလႆႈႁဵတ်းၸိူင်ႉႁိုဝ်ၶႃႈ။ ဢၼ်တီႈတုၵ်ႉၶဢမ်ႇမီးၼၼ်ႉ ဢၼ်တီႈတုၵ်ႉၶဢမ်ႇမီးၼၼ်ႉ တၼ်ႁႃၶႃယေႃးဝႃႈ ပေႃးဝႃႈတၼ်ႁႃတူၵ်းပွတ်းသုတ်းသဵင်ႈပႆလႅဝ်ၵေႃႈ တုၵ်ႉၶၼႆႉၵေႃႈသုတ်းယဝ်ႉဝႃႈ။ တၼ်ႁႃၼႆႉ ပွင်ႇဝႃႈ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၶွင်ႁဝ်းၼၼ်ႉ။ ႁူၼၼ်ႉ ၸိူၵ်ႈသဵင်ဢၼ်လီ ပေႃးထွမ်ႇဢဝ်ၸိူၵ်ႈၵေႃႈ ပဵၼ်လေႃးၽၶႂ်ႈလႆႈ၊ ပေႃးထွမ်ႇဢဝ်ၸိူၵ်ႈၵေႃႈ ပဵၼ်တေႃးသ၊ ၸိူၵ်ႈၵေႃႈဝႃႈ ဢမ်ႇၸိူၵ်ႈၵေႃႈဝႃႈ သမ်ႉပဵၼ်မေႃးႁမႃႇၼဝႃႈ။ မၢၵ်ႇတႃတီႈဢၼ်ႁဝ်းလႆႈႁၼ်ယူႇၼၼ်ႉ ပေႃးႁၢင်ႈလီ သမ်ႉပဵၼ်လေႃးၽဝႃႈ၊ ပေႃးႁၢင်ႈၸႃႉ သမ်ႉပဵၼ်တေႃးသဝႃႈ။ ႁၢင်ႈလီၵေႃႈဝႃႈ ဢမ်ႇႁၢင်ႈလီၵေႃႈဝႃႈ သမ်ႉပဵၼ်မေႃးႁမႃႇၼဝႃႈ။ ဢၼ်ႁူလင်တီႈဢၼ်ႁဝ်းလႆႈၼူမ်းယူႇၼၼ်ႉ ပေႃးဝႃႈမၼ်းႁွမ်ၼႆ သမ်ႉပဵၼ်လေႃးၽ၊ ပေႃးဝႃႈမၼ်းမဵၼ်ၼႆ သမ်ႉပဵၼ်တေႃးသဝႃႈ။ မဵၼ်ၵေႃႈလူလူ ဢမ်ႇမဵၼ်ၵေႃႈလူလူ သမ်ႉပဵၼ်မေႃးႁမႃႇၼ ၼင်ႇၵဝ်ႇဝႃႈ။ တူဝ်တီႈဢၼ်ႁဝ်း သွပ်ႇတီႈဢၼ်ႁဝ်းလႆႈၵိၼ်ၼၼ်ႉ ပေႃးလီၵိၼ်ၼႆ သမ်ႉပဵၼ်လေႃးၽဝႃႈ၊ ဢမ်ႇလီၵိၼ်ၼႆ သမ်ႉပဵၼ်တေႃးသဝႃႈ။ လီၵိၼ်ၵေႃႈလူလူ ဢမ်ႇလီၵိၼ်ၵေႃႈလူလူၵေႃႈ သမ်ႉပဵၼ်မေႃးႁမႃႇၼ ၼင်ႇၵဝ်ႇဝႃႈ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆး တီႈဢၼ်ႁဝ်းၼုင်ႈ ဢၼ်ႁဝ်းယွင်ႈၼၼ်ႉၼႆႉ ပေႃးႁၢင်ႈလီၼႆ သမ်ႉပဵၼ်လေႃးၽဝႃႈ၊ ပေႃးဢမ်ႇႁၢင်ႈလီၼႆၵေႃႈ သမ်ႉပဵၼ်တေႃးသဝႃႈ။ ႁၢင်ႈလီၵေႃႈလူလူ ဢမ်ႇႁၢင်ႈလီၵေႃႈလူလူၼႆ ပဵၼ်မေႃးႁမႃႇၼဝႃႈ။ ၸႂ်တီႈဢၼ်ႁဝ်းၸိူၵ်ႈၼၼ်ႉ ပဵၼ်လေႃးၽ၊ ဢမ်ႇၸိူၵ်ႈၵေႃႈပဵၼ်တေႃးသဝႃႈ၊ ၸိူၵ်ႈၵေႃႈလႆႈ ဢမ်ႇၸိူၵ်ႈၵေႃႈလႆႈ ပဵၼ်မေႃးႁမႃႇၼ ၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈတၼ်ႁႃ ၵႂၢမ်းယၢၵ်ႈၶႂ်ႈ ၶႂ်ႈပဵၼ်ၶႂ်ႈမီး မီးမိူဝ်ႈတိုၵ်ႉဝႃႈ။ ႁူၼၼ်ႉ သမ်ႉၸၢင်ႈထွမ်ႇဢၼ်ၽိတ်းဝႃႈ၊ မၢၵ်ႇတႃၼၼ်ႉ သမ်ႉၸၢင်ႈတူၺ်းဢၼ်ၽိတ်းဝႃႈ၊ ႁူလင်ၼၼ်ႉ သမ်ႉၸၢင်ႈၼူမ်းဢၼ်ၽိတ်းဝႃႈ၊ သွပ်ႇၸၢင်ႈၵိၼ်ဢၼ်ၽိတ်းဝႃႈ၊ တူဝ်သမ်ႉၸၢင်ႈၼုင်ႈၸၢင်ႈဝႆးဢၼ်ၽိတ်းဝႃႈ၊ ၸႂ်ၼႆႉၵေႃႈ သမ်ႉၸိူၵ်ႈဢၼ်ၽိတ်းဝႃႈ။ ထွမ်ႇယဝ်ႉ ၸိူၵ်ႈယဝ်ႉ၊ ႁၼ်ယဝ်ႉ ၸိူၵ်ႈယဝ်ႉ၊ ၼူမ်းယဝ်ႉ ၸိူၵ်ႈယဝ်ႉ၊ ၵိၼ်ယဝ်ႉၸိူၵ်ႈယဝ်ႉ ၼုင်ႈယဝ်ႉၸိူၵ်ႈယဝ်ႉ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇမီးပွၵ်ႈဝႃႈ။ ၵွပ်ႈပိူဝ်ႈဢၼ်ၼႆႉဝႃႈ ပဵၼ်တၼ်ႁႃႁဵတ်ႇ တီႈႁဵတ်းႁႂ်ႈၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ တေပဵၼ်တုၵ်ႉၶဢဝ်တိၵ်းတိၵ်းဝႃႈၼႆ။ ၵမ်းၼႆႉ ပေႃးတီႈၵႂၢင်ႈမၼ်း ၵွပ်ႈပိူဝ်ႈဢတ်ႉတၼွၵ်ႈလႄႈ ဢတ်ႉတၼႂ်းႁဵတ်းၵၢၼ်ဝႃႈ ဢတ်ႉတၼွၵ်ႈၼႆႉ ပဵၼ်သင် ၵဝ်ပဵၼ်ၶွၼ်ၸၢႆး ၵဝ်ပဵၼ်ပူႇၵႄႇ ၵဝ်ပဵၼ်တူႉ ၵဝ်ပဵၼ်ၶူးဝႃး ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ပိူၼ်ႈႁိမ်ၵၼ်ထိုင်လိူၼ်ထိုင်လၢဝ်ပုၼ်ႉၼႃႇ ၵဝ်ပဵၼ်ၶုၼ်တေႇဝရႃႇ တေႇဝဝုတ်ႉ ၵဝ်ပဵၼ်ၶုၼ်ၽွမ်ႉဝႃႈ ဢၼ်ၵဝ်ပဵၼ်ၼႆႉ ထွတ်ႇပႆထိုင်တီႈမိူင်းၽွမ်ႉ မိူင်းသဝၼ်ပုၼ်ႉဝႃႈ ပဵၼ်ၵဝ်ဝႃႈ ၵႃႈၼႆႉ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ ဢမ်ႇၸႂ်ႈဝႃႈ ပဵၼ်ဝၢၼ်ႈၼႆႉၵေႃႈလီ ႁိူၼ်းၼႆႉၵေႃႈလီ မိူင်းၼႆႉၵေႃႈလီ ဢိူင်ႇၼႆႉၵေႃႈလီ တေႃႇထိုင်လူၵ်ႈၵမ်ႇၽႃႇ တေႃႇထိုင်လိူၼ်ထိုင်လၢဝ် တေႃႇထိုင်မိူင်းၽွမ်ႉ မိူင်းသဝၼ်ပုၼ်ႉဝႃႈ ဢၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈၼၼ်ႉ ၵႃႈၼႆႉ ၵဝ်မီးဝႃႈ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးငိုၼ်းၶမ်းၼမ် ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးပိၺ်ႇၺႃႇတၢင်းႁူႉ ၵဝ်မီးဝၢၼ်ႈမီးမိူင်း ၵဝ်မီးလူၵ်ႈ ၵဝ်မီးလိူၼ်မီးလၢဝ် ၵဝ်မီးၼႂ်းမိူင်းသဝၼ်ပုၼ်ႉ ၵဝ်မီးၼႂ်းမိူင်းၽွမ်ႉပုၼ်ႉ ၵႃႈၼႆႉ မီးဝႃႈ မီးႁူဝ်ၵဝ် မီးမိုဝ်းၵဝ် မီးတူဝ်ၵဝ် မီးၶႃၵဝ်ဝႃႈ ဢၼ်ၸိူဝ်းၼႆႉဝႃႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ပေႃးဢဝ်ၸိူဝ်းၼႆႉဢွၵ်ႇလႆႈယဝ်ႉၵေႃႈ တုၵ်ႉၶၼႆႉပူၼ်ႉဝႃႈ။ ၵူၺ်းၵႃႈ တႃႇတေဢွၵ်ႇလႆႈၼႆႉ တေမႃးထွမ်ႇလၢႆလၢႆၼႆႉ ဢမ်ႇလႆႈဝႃႈ တီႈၼႆႈမၼ်းၼင်ႈႁဵတ်းဢဝ်ဝႃႈ။ ပေႃးဝႃႈမၼ်းၸဵပ်းမႃးယဝ်ႉၼႆၼႆႉ ဢၼ်ၵဝ်တင်းလွၵ်ႇသၢမ်တူဝ်ၼႆႉ ႁၢႆဢႃႈ။ လုၵ်ႈႁဝ်း လၢၼ်ႁဝ်း ဝၢၼ်ႈႁဝ်း မိူင်းႁဝ်း ႁႆႈႁဝ်း သူၼ်ႁဝ်း ၼႃးႁဝ်းၼႆႉ ႁၢႆမူတ်းဢႃႈ။ ထၢမ်တူၺ်း ပေႃးဢွၵ်ႇမႄႈဢွၵ်ႇၶဝ်ႈလူး ဢၼ်ၶဝ်မႃးၼင်ႈ သဵတ်ႈဝႃႈၼႆႉ ပေႃးလိုမ်းႁိူၼ်းဢဝ်ဝႃႈ ပေႃးပႆတၢင်းပွၵ်ႈ ပေႃးဢမ်ႇတွင်းဢႃႈ ယဝ်ႉ ဢမ်ႇၶႂ်ႈတွင်း ယင်းၶႂ်ႈယူႇထႅင်ႈၵၼ်ဝႃႈ ပေႃးပဵၼ်လႆႈတႄႉ ဢမ်ႇၶႂ်ႈပွၵ်ႈဢႃႈ ဝႃႈၼၼ်။ ၵွပ်ႈပိူဝ်ႈမၼ်းပျေႃႇၸွမ်းထမ်းၼႃႇၼေႃႈ။ ပေႃးလိုမ်းဝၢၼ်ႈလိုမ်းမိူင်းသဵင်ႈသဵင်ႈဢႃႈ။ ပေႃးဝႃႈမၼ်းၸဵပ်းမႃးယဝ်ႉ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်ၵဝ်ၼႆႉၵမ်းလဵဝ် ပဵၼ်တူဝ်ၵဝ်ၼႆႉ မၼ်းပွၵ်ႈမႄႈဢွၵ်ႇၶဝ်ႈမႃးၼင်ႈ တြႃးမၼ်းပွၼ်ႈမႃးလၢႆၵမ်းၵႃႈၼႆႉ ႁဝ်းပေႃးၵွၼ်ႇဢဝ်ၼႃႇ ဝိတ်းသၢႆႉဝိတ်းၶႂႃ ဝိတ်းသၢႆႉဝိတ်းၶႂႃလူး ဢၼ်ၼႆႉတုၵ်ႉၶၼႃႇၼႆႉ။ လႄႈၵေႃႈ ပိူဝ်ႈၵဝ်ၼႃႇ ၶႃၵဝ်ၸဵပ်းၼၼ်ႉၼႃႇ ၽိုၼ်ႉပၼ်ၼိတ်းၼိုင်ႈ ထွမ်ႇပႆထႅင်ႈၵမ်း ၸဵပ်းမႃးထႅင်ႈ ၽိုၼ်ႉပၼ်ၼိတ်းၼိုင်ႈ ၵွပ်ႈပိူဝ်ႈၶႃၵဝ်ဢၼ်ၼၼ်ႉ ပေႃးမႃးၼင်ႈတြႃးၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၶႃၵဝ်ၵေႃႈဢမ်ႇမီး ဢႅဝ်ၵဝ်ၵေႃႈဢမ်ႇမီး တူဝ်ၵဝ်ၵေႃႈဢမ်ႇမီး မၼ်းမႃးတီႈတူဝ်ၵေႃႈဢမ်ႇၸႂ်ႈတူဝ်ၵဝ် မႃးတီႈၸႂ်ၵေႃႈဢမ်ႇၸႂ်ႈၸႂ်ၵဝ် မႃးတီႈၸဵပ်းၵေႃႈဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ရူႇပၶၼ်ႇထႃႇဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇဢၼတ်ႉတ ဝေႇတၼႃႇၶၼ်ႇထႃႇဢၼတ်ႉတ သၺ်ႇၺႃႇၶၼ်ႇထႃႇဢၼတ်ႉတ သင်ႇၶႃႇရၶၼ်ႇထႃႇဢၼတ်ႉတ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ သပ်ႉပေႇ သင်ႇၶႃႇရႃႇ ဢၼတ်ႉတ ဝႃႈ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းမၼ်ႈတဵင်ႈဝႃႈ။ သင်ႇၶႃႇရတင်းမူတ်းတင်းသဵင်ႈ ပေႃးဝႃႈမၼ်းမၼ်ႈတဵင်ႈလႄႈ ၸင်ႇတေပဵၼ်တုၵ်ႉၶဝႃႈ။ သင်ႇၶႃႇရတင်းမူတ်းတင်းသဵင်ႈၼႆႉၵေႃႈ ပိူဝ်ႈဝႃႈမၼ်းဢုပ်ႉပိူင်ႇ မၼ်းၸၢင်ႈပႆၸီႉပႆသင်မၼ်းလႆႈလႄႈ မၼ်းပဵၼ်ဢၼတ်ႉတဝႃႈ။ မၼ်းၵိူတ်ႇၶိုၼ်ႈတင်ႈယူႇ လႄႈၵေႃႈလပ်းပႆ၊ ၵိူတ်ႇၶိုၼ်ႈတင်ႈယူႇ လႄႈၵေႃႈလပ်းပႆဝႃႈ။ ဢၼ်တီႈႁဝ်းတုၵ်ႉၶၼႆႉၵေႃႈ ပိူဝ်ႈႁဝ်းပႆယိုတ်းယပ်းၵပ်းမၼ်းဝႆႉဝႃႈ။ ပိူၼ်ႈဝႃႈႁဝ်းထဝ်ႈၼႆၵေႃႈ ႁဝ်းဢမ်ႇယွမ်းထဝ်ႈ။ ပေႃးၶူၼ်ႁူဝ်ႁွၵ်ႇမႃး ႁဝ်းၵေႃႈလူဝ်ႇယွမ်းလမ်ဢႃႈ။ ပိူၼ်ႈဝႃႈႁဝ်းႁဵဝ်ႈၼႆၵေႃႈ ႁဝ်းဢမ်ႇယွမ်းႁဵဝ်ႈ။ တီႈၼႆႈ ပေႃးၵိၼ်ယႃႈလီဢႃႈ မၼ်းတေပီႈတီႈမၼ်းၼႆၵေႃႈ ၵႂႃႇႁႃသိုဝ်ႉၵိၼ်ဢႃႈ။ ပေႃးၵိၼ်မၼ်းၶႅမ်ႉလူး လူဝ်ႇပႆသိတ်ႇဢဝ်ဢႃႈၼေႃႈ၊ သိတ်ႇၶႅမ်ႉလူး ပႆတိုတ်ႉဢဝ်ၼၼ်ႉၼႃႇ။ မၼ်းၶႂ်ႈထဝ်ႈတႄႉလူး။ ပိူၼ်ႈဝႃႈႁဝ်းထဝ်ႈၵေႃႈ ဢမ်ႇယွမ်းထဝ်ႈတႄႉၼၼ်ႉ။ ပေႃးပိူၼ်ႈဝႃႈႁဝ်းပဵၼ်ၼႆၵေႃႈ ယေႃးၵႃႇ ႁဝ်းပဵၼ်မႃးလၢႆသၢမ်သႅၼ်ပိူင် ႁဝ်းၵေႃႈဝႃႈ ပေႃးပိူၼ်ႈဝႃႈ ယႃႈတီႈၼႆႈလီ မိူင်းၼႆႈလီ မိူင်းၼႃႈလီ ႁဝ်းၵေႃႈပေႃးသင်ပိူၼ်ႈယဝ်ႉဝႃႈ။ ႁဵတ်းပႆႁဵတ်းမႃး ယႃႈပေႃးပဵၼ်ထွင်ႇၼၼ်ႉၼႃႇ။ ႁဝ်းၵေႃႈ ပိူဝ်ႈသင် ႁဝ်းဢမ်ႇယွမ်းဝႃႈ တၢင်းၽႅတ်ႇတီႈလေႃးၵႃႉၼႆႉ မၼ်းၸမ်မႃးႁဝ်းလွႆးလွႆးဢေႃႈၼႆ ႁဝ်းၵေႃႈဢမ်ႇယွမ်းဝႃႈ မၼ်းပဵၼ်တၢင်းၶႆႈတၢင်းၸဵပ်းႁဝ်း။ ႁဝ်းၵေႃႈဝႃႈ မၼ်းတေႁၢႆယူႇတိၵ်းတိၵ်းၼၼ်ႉၼႃႇ။ ပေႃးၵိၼ်ယႃႈ မၼ်းတေႁၢႆဢႃႈ။ ၵိၼ်ပႆၵိၼ်မႃး ၵိၼ်ပႆၵိၼ်မႃး ဢဝ်သႂ်ႇပွင်ပႅတ်ႈၼၼ်ႉၼႃႇ။ ပဵၼ်ႁွင်ႈၶဝ်ႈပႅတ်ႈၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ပိူၼ်ႈဝႃႈႁဝ်းတၢႆ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတေတၢႆဢႃႈ ၼႆၵေႃႈ ႁဝ်းၵေႃႈဢမ်ႇယုမ်ႇဢႃႈ။ ပေႃးထိုင်မိူဝ်ႈတၢႆမႃး မၼ်းၸင်ႇတေႁူႉၼၼ်ႉၼႃႇ။ ပေႃးထိုင်မိူဝ်ႈၸဵပ်း မိူဝ်ႈၵွၼ်ႇ မိူဝ်ႈၶိုၼ်ႈမႃး ၶႂ်ႈတၢႆဢႃႈသေ မိူဝ်ႈယင်းတိုၵ်ႉလီယူႇတႄႉ မၼ်းပႆႇၶႂ်ႈတၢႆ။ ပေႃးၼင်ႈၵေႃႈၸဵပ်း ၼွၼ်းၵေႃႈၸဵပ်း လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၼႆႉ ၶႂ်ႈၵိၼ်ယႃႈတၢႆဢႃႈၼႃႇ။ ပႆထၢမ်ၶဝ်တူၺ်းလႃႈ ဢၼ်ၶဝ်ပဵၼ်လႄႇၽႅတ်ႈ ၶဝ်ပဵၼ်တၢႆၽၢၵ်ႇၼၼ်ႉ ၵေႃႈပႆယူႇ လႄႈသင် မိူဝ်ႈၼႆႉပေႃးၼၼ်ႉၼႃႇ ပေႃးလုၵ်ႈလၢၼ်မၼ်းပႆၸႂ် ပႆသုပ်ႇသႅပ်ႇပိူၼ်ႈ တေႁဵတ်းသင်ဢႃႈ ပေႃႈထဝ်ႈ ပႆသိုဝ်ႉယႃႈဝိူဝ်ႇမႃးပၼ်ၵဝ်လူး တေႁဵတ်းသင် ၵဝ်တေၵိၼ်ဢႃႈ။ တၢႆပွၼ်ႈၼႆၵေႃႈပွၼ်ႈယဝ်ႉဝႃႈ ဢလူဝ်း ဢမ်ႇၶုၵ်းၸႂ်လႆႈဢႃႈ ၵၢၼ်တၢင်းတၢၼ်းဢၼ်လႆႈႁဵတ်းဝႆႉၼၼ်ႉၼႆႉ ဢလူဝ်း မၼ်းယူႇလႆႈ မၼ်းယူႇလႆႈဢႃႈ ၼႆႉမၼ်းတုၵ်ႉၶၼႃႇ ၼႆဝႃႈ။ ပဵၼ်ၸိူင်ႉၼၼ် ပေႃးထဝ်ႈမႃး ပေႃးဢမ်ႇထဝ်ႈဢမ်ႇႁူႉၼႃႇၼေႃႈ။ ၵူၼ်းထဝ်ႈမႃးၼႆႉ ႁူႉမႃးသေ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း မီးၼိူဝ်ႉမီးၼင်ၵေႃႈႁဵဝ်ႈ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးၼႆႉ မၼ်းၵေႃႈဢမ်ႇၶႂ်ႈယူႇယဝ်ႉဝႃႈ မိူၼ်ႁိူၼ်းၼႃႇ။ ပေႃးမၼ်းႁူဝ်ႇမႃးယဝ်ႉၼႆၵေႃႈ မႄးၵေႃႈႁူဝ်ႇတိၵ်းတိၵ်းၼႃႇ။ မိူၼ်ဢၼ်ၽၵ်းတူႁဝ်းၼၼ်ႉၼႃႇ မၼ်းမူတ်ႉပူဝ်ႇမူင်ႈမႅင်း မၼ်းသႂ်ႇၶႆႇမႄးၸိူင်ႉမႄး မၼ်းၵေႃႈၵွႆဢဝ်တိၵ်းတိၵ်းၼၼ်ႉၼႃႇ။ မိူၼ်ၽႃႁဝ်းၼၼ်ႉၼႃႇ ၽႃမႆႉၼႆႉသင် ဢုတ်ႇလိၼ်ၼႆသင် ပေႃးၼမ်ႉထွင်ႈမႃး မၼ်းႁူဝ်ႇၵေႃႈ မႄးၵိူဝ်ၵေႃႈသမ်ႉႁူဝ်ႇၼႃႇ တႃႇတေထုပ်ႉပႅတ်ႈလႆႈၼေႃႈ။ ႁဵတ်းဢၼ်မႂ်ႇၵေႃႈယဝ်ႉဢႃႈ တူဝ်ႁဝ်းၵေႃႈမိူၼ်ၸိူင်ႉၼၼ်ၼႃႇ ဝႃႈမၼ်းၶႂ်ႈယူႇဢႃႈ ႁိူၼ်းၵဝ်ႇၼႆႉ မၼ်းလူဝ်ႇၶၢႆႉႁိူၼ်းမႂ်ႇဢႃႈ။ ပေႃးၸိူင်ႉၼၼ် ပေႃးၶၢႆႉၼႆ လူဝ်ႇမေႃၶၢႆႉၼၼ်ႉၼႃႇ။ ၵမ်းပေႃးၶၢႆႉ မၼ်းသင်တူၵ်းလွင်ႈတၢင်းတႂ်ႈၼႃႇ။ ပေႃးတၢႆလႄႈ လွင်ႈလေႃးၽ ဢေႃႈ လုၵ်ႈၵဝ်ၵေႃႈ ဢမ်ႇပႆႇပေႇတူဝ်တိူဝ်ႉ၊ ၼႃးၵဝ်ၵေႃႈ ဢမ်ႇပႆႇယဝ်ႉတိူဝ်ႉ၊ သူၼ်ၵဝ်ၵေႃႈ ဢမ်ႇပႆႇယဝ်ႉတိူဝ်ႉ၊ ႁိူၼ်းၵဝ်ၵေႃႈ ဢမ်ႇပႆႇယဝ်ႉတိူဝ်ႉ၊ ပေႃးပႆၶုၵ်းၸႂ်လႆႈ ၼႃးဢႃ သွပ်းၵွင်ဝႆႉ ၼႃးၵဝ်ပႆႇယဝ်ႉၼႆ ပေႃးတၢႆပႆပဵၼ်ၼွၵ်ႈယၢင်းဝႃႈ ပႆပႆၼႃး ပႆပႆၵေႃႈ ၶူင်းၶဝ်ႈဝႃႈ၊ မၢင်ၵေႃႉ ပႆတၢႆ ပႆပဵၼ်ႁွႆဝႃႈ ယူႇၸွမ်းၶဝ်ႈ ပႆပဵၼ်ပႃဝႃႈ၊ ပေႃးတၢႆလႄႈ လွင်ႈလေႃးၽ ပႆပဵၼ်ၽဵတ်ႇ ဢေႃႈ ပႆပဵၼ် ၸင်ႇပႆပဵၼ်ဢၼ်ပႂ်ႉၶဝ်ႈ ပႂ်ႉႁေႃ ပႂ်ႉႁိူၼ်းၼၼ်ႉၼႃႇ။ ၵႃႈၼႆႉ ပေႃးတၢႆၼႆ လွင်ႈတေႃးသၼႆႉ ၸႂ်လမ် ၸႂ်ၵမ် ၸႂ်ဢမ်ႇလီမႃးၼႆႉ ၶုၵ်းၸႂ်လႆႈဝႃႈ။ ၵၢၼ်လီဢၼ်ႁႂ်ႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼႆႉ ၵၢၼ်လီတင်းၼမ်ၼႆႉ မၼ်းၶုၵ်းၸႂ်လႆႈဝႃႈ။ ၵၢၼ်လီၼႆႉ မၼ်းလုၵ်ႉတီႈလႂ်မႃးၵေႃႈ ဢမ်ႇႁူႉဝႃႈ မႃးၵူႈတီႈၵူႈတၢင်းဝႃႈ။ ပေႃးပဵၼ်ၸိူင်ႉၼၼ်မႃးၼႆႉ ၶွၼ်းၼုင်ႈၶူဝ်းလႅင်းလႅင်း ႁဝ်းၵႆႉၶဵၼ်ဝႆႉတီႈဝတ်ႉၼၼ်ႉၼႃႇ မႃးဝႃႈ သွင်ၵေႃႉ ပႃးမႃမႃးၵေႃႈ မႃးလႄႈ တီႈပႆတွၵ်ႇၼႃႈလၢႆးဢႃႈ ဝႃႈၼၼ်။ ပေႃးတၢႆလူၺ်ႈလွင်ႈမႃႇၼၼႆႉ ၵၢၼ်တၢင်းလီၼႆႉ ၵဝ်ႁဵတ်းမႃးထူၼ်ႈယဝ်ႉဝႃႈ၊ တၢၼ်းၼႃႈၵေႃႈ ၵဝ်ၵေႃႈတၢၼ်းမႃးၼမ်ယဝ်ႉဝႃႈ၊ ဝူတ်ႈသၢင်ႈလွင်ႈ ၵဝ်ၵေႃႈလႆႈဝူတ်ႈ၊ ဝူတ်ႈတူႉၵေႃႈ ၵဝ်လႆႈဝူတ်ႈ၊ တင်ႈထမ်းဢီႈသၼ်ႇတလႃႉ ၵဝ်ၵေႃႈလႆႈတင်ႈယဝ်ႉဝႃႈ။ ဢူဝ်း ၵၢၼ်တၢင်းလီၼႆႉ မၼ်းတိုၼ်းတေလႆႈထွပ်ႇၽြႃးၸဝ်ႈမၢၼ်ႇမၢၼ်ႇ တိုၼ်းတေလႆႈတြႃးငၢႆႈငၢႆႈၵူၺ်းဢႃႈ၊ မၼ်းၵေႃႈသမ်ႉမီးမႃႇၼဝႃႈၼၼ်။ ၵႃႈၼႆႉ ပေႃးမႃးၶတ်းၸႂ်ၸဵၼ်ႇၸႃးတူၺ်း မိူၼ်ႁဝ်းဝူတ်ႈသၢင်ႈလွင်ႈၼၼ်ႉ ပေႃးႁဝ်းတေဝူတ်ႈပီတီႈမႃး ပီသွင်ပီ ႁဝ်းပေႃးလဵင်ႉမူဝႆႉဢႃႈ၊ လဵင်ႉဝူဝ်းလဵင်ႉၵႂၢႆးဝႆႉဢႃႈ၊ ပေႃးတေဝႆႉသိုဝ်ႉမၼ်းၵႂႃႇယဝ်ႉၼေႃႈ။ ပေႃးလဵင်ႉဢဝ်လႆႈ ႁႅမ်ၵိၼ်မၼ်းတီႈသၵ်းသၢႆၼိုင်ႈၼၼ်ႉၼႃႇ။ ၵႃႈၼႆႉ ၵၢၼ်တၢင်းလီ တီႈဢၼ်ႁဝ်းဝူတ်ႈၽြႃး ႁဝ်းသမ်ႉဢဝ်ဢသၢၵ်ႈပိုတ်ႇမႃးႁဵတ်းၵၢၼ်ၵုသူဝ်ႇ မၼ်းလီဝႃႈ။ ၵွပ်ႈပိူဝ်ႈ ပုတ်ႉထၸဝ်ႈႁဝ်း တေႇသၼႃႇဝႆႉဝႃႈ ယႃႇပေဝႃႈသိၼ်သင်တိူဝ်ႉ၊ သိၼ်ၶေႃႈႁႃႈၼႆႉ ပဵၼ်ၼမ်ႇပၢတ်ႈၼိုင်ႈၵမ်းလဵဝ်ၼၼ်ႉ။ ပႃႇၼႃႇတိပႃႇတႃႇ ယႃႇဢဝ်ဢႃႇယုဢသၢၵ်ႈသၢႆၸႂ်ပိူၼ်ႈၶၢပ်ႈၼၼ်ႉၼႃႇ။ ဢတိၼ်ႇၼႃႇတႃႇၼႃႇ ယႃႇလၵ်ႉဢဝ်ၶူဝ်းၶွင်ပိူၼ်ႈၼၼ်ႉၼႃႇ။ ၵႃႇမေႇသုမိတ်ႉသႃႇၸႃႇရႃႇ ယႃႇယႃႉၵဝ်းၽူဝ်ၵဝ်းမေးပိူၼ်ႈ။ မုသႃႇဝႃႇတႃႇ ယႃႇဢူႈၵမ်းပႅတ်ႉၵမ်းၸႃၼၼ်ႉၼႃႇ။ သုရႃႇမေႇရယမၸ်ႉၸပမႃႇ ယႃႇပေၵိၼ်ယႃႈၵိၼ်မဝ်း ၵိၼ်လဝ်ႈဢႃႈ။ ၼႂ်းႁႃႈၶေႃႈၼႆႉ မၼ်းပဵၼ်ပိုၼ်ႉထၢၼ်ၶွင်သိၼ်ဢေႃႈလူး။ ၵႃႈၼႆႉ ပေႃးႁဵတ်းၵၢၼ်တၢင်းလီၼႆႉ ႁဝ်းဝူတ်ႈၽြႃးၵေႃႈလီ ဝူတ်ႈတူႉၵေႃႈလီ။ ပိူၼ်ႈဝႃႈ ယႃႇပေႁဵတ်းၼေႃႈ ယႃႇပေၽိတ်းသိၼ် ႁဝ်းသမ်ႉ ႁႅမ်မူ ႁႅမ်ဝူဝ်း ႁႅမ်ၵႂၢႆးၼႃႇ ႁႅမ်ပႅတ်ႉ ႁႅမ်ၵႆႇၼႃႇ။ ၵႃႈၼႆႉ ပေႃးၶုၵ်းၸႂ်လႆႈ ၵၢၼ်တၢင်းလီႁဝ်းၼႆႉ ပေႃးႁဝ်းၸမ်တေတၢႆမႃးၼႆႉ ဢၼ်ၸႃႉပဵၼ်ၽီပႅတ်ႉ ၽီၵႆႇ ၽီမူ ၽီဝူဝ်း ၽီၵႂၢႆး မႃးတိုတ်ႉၶႃႁဝ်းဢႃႈ။ ပေႃးမိုင်းဝူတ်ႈၽြႃးၼႆႉၵေႃႈ ၵဝ်ဢမ်ႇတၢႆဝႃႈ ၵွပ်ႈပိူဝ်ႈမိုင်းဝူတ်ႈၼႆႉ ၵဝ်လႆႈတၢႆယွၼ်ႉမိုင်းၼႆႉ ၵဝ်ဢမ်ႇပၼ်မိုင်းပႆၼႆဝႃႈ တိုတ်ႉၶႃဝႃႈၼၼ်။ ၵႃႈၼႆႉ ပေႃးႁဵတ်းၵၢၼ်ဝူတ်ႈၽြႃးပိၵ်ႉတူႉ ႁဝ်းသမ်ႉလဵင်ႉလဝ်ႈလူးၵမ်းၼႆႉ လဵင်ႉလဝ်ႈလဵင်ႉပီႇယႃႇလူးၵမ်းၼႆႉ။ မၢင်ပွၵ်ႈ လဵင်ႉလဝ်ႈလဵင်ႉပီႇယႃႇ ပေႃးၵိၼ်ၼႆႉ မၼ်းမဝ်ဝႆးလူးၼေႃႈ။ ပေႃးမၼ်းမဝ်ဝႆး ၶႂ်ႈလပ်းလူး မၼ်းလႆႈလူတ်းသႂ်ႇမဵတ်ႉဢိတ်းၼိုင်ႈဢႃႈ ၶဝ်တေလႆႈတီၵွင်မေႃႈ ထိုင်ဝၼ်းထိုင်ၶိုၼ်း တေလႆႈမီးၶွၼ်ႈၶိုၼ်ႈဢိတ်းၼိုင်ႈၼႆႉ သမ်ႉသႂ်ႇဝႆႉထႅင်ႈၼၼ်ႉ။ သုရႃႇမေႇရယမၸ်ႉၸပမႃႇၵေႃႈ ၽိတ်းဢဝ်ၼႃႇ။ ႁဝ်းသမ်ႉဝႃႈ ႁဵတ်းၵၢၼ်တၢင်းလီ ပဵၼ်ၵၢၼ်ထွၼ်ၵၢၼ်မျၢတ်ႈ၊ ႁဝ်းသမ်ႉဝူတ်ႈၽြႃးပိၵ်ႉတူႉ ႁဝ်းဝႃႈပဵၼ်ၵၢၼ်လီၵၢၼ်မျၢတ်ႈၼႆႉ။ ပေႃးႁဝ်းမႃးႁဵတ်းၵၢၼ်လီႁဝ်းၼၼ်ႉ ႁဝ်းသမ်ႉႁဵတ်းၽိတ်းသိၼ်မူတ်းၼႃႇ။ ပေႃးၸိူင်ႉၼၼ် လၢႆးမၼ်းၵေႃႈမီးယူႇၼႃႇ ၵဝ်ၵေႃႈၶႂ်ႈႁဵတ်း မီးသင်ၵေႃႈယဝ်ႉဢႃႈ ပႆႁႃသိုဝ်ႉၼႂ်းဝဵင်းဢဝ် ယႃႇပေလဵင်ႉၼၼ်ႉလႄႈၶႃႈ ယႃႇပေသေလၢႆငိုၼ်း။ ဢၼ်ၼႆႉပဵၼ်တီႈပဵၼ်ၵုသလၼႃႇဝုၼ်ႇ ၸင်ႇတေပဵၼ်တီႈပိုင်ႈဢိင်လႆႈတႄႉဝႃႈၼၼ် ၶဝ်ဢမ်ႇဢဝ်ဢသၢၵ်ႈၵႂႃႇၼုင်ႈ။ ၵေႃႈၼႆႉ လိူင်ႈလဝ်ႈ လိူင်ႈပႅင်း လိူင်ႈသင်ၵေႃႈယဝ်ႉ မိူဝ်ႈႁဝ်းလူႇႁဝ်းတၢၼ်း ႁဝ်းယႃႇပေလဵင်ႉဝၢႆးမႃး ၶႂ်ႈလဵင်ႉၵေႃႈလဵင်ႉ ပဵၼ်သင် မိူဝ်ႈႁဝ်းတၢၼ်းၼႆႉ ႁဝ်းယႃႇပေလဵင်ႉ ပေႃးပဵၼ်လႆႈ တေဢမ်ႇလဵင်ႉ တေလီဢႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် မၼ်းပဵၼ်ၵၢပ်ႈမၼ်းၼႃႇ ပေႃးပိူၼ်ႈလဵင်ႉ ႁဝ်းဢမ်ႇလဵင်ႉၼႆၵေႃႈ သမ်ႉမႃးၶီႈထီႈၼႃႇ ႁဝ်းပႆတီႈၶဝ် ပွၵ်ႈတီႈမႃးၼႆႉ သမ်ႉႁဵတ်းၸိူင်ႉၼႆလူး။ ၵေႃႈဢမ်ႇၸၢင်ႈႁဵတ်းၸိူင်ႉၼၼ် ၵေႃႈတူၺ်းတူၺ်းႁဵတ်းပႆၼၼ်ႉၼႃႇၼေႃႈ ၼင်ႇႁိုဝ်မၼ်းတေဢမ်ႇၽိတ်းၼမ်ၼၼ်ႉၵေႃႈ ဢၼ်ၼႆႉ ပေႃးႁဝ်းဝူတ်ႈၽြႃးမႃးၼႆႉ ပႆဝူတ်ႈ 3 ဝၼ်း 7 ဝၼ်း ပေႃးထႃႇၵေႃႈ သိုၵ်းဢဝ်ၼႆႉ ဢၼ်ၼႆႉပဵၼ်ၵုသလၼႃႇဝုၼ်ႇတီႈၼႆႈၼၼ်ႉ။ သင်ဝႃႈ ၶႃႈဝႃႈယူႇႁိုင်ပႆလႄႈ ပႆသွၼ်ၼမ်ႉသွၼ်ထမ်းႁႂ်ႈလႄႈ ပဵၼ်ၶူးဝႃး ပဵၼ်သႃႇမီႇပႆလႄႈၵေႃႈ သႃႇထုၸွမ်းမူတ်း။ ၵူၺ်းၵႃႈ ဢမ်ႇၵႃႈႁိုဝ်လူးၼၼ်ႉ ယူႇပႆ 3 ဝၼ်း 7 ဝၼ်း လူဝ်ႇသိုၵ်းဢဝ်ၼႆႉ လူဝ်ႇသွၼ်လိၵ်ႈဝႃႈၼႆၵၼ်ၼႆႉ ဝူတ်ႈဢဝ်ၸိုဝ်ႈမၼ်းၵႆႉလူးႁိုဝ်။ ၵုသလၼႃႇဝုၼ်ႇ ပဵၼ်ႁိုဝ်ၵေႃႈဢမ်ႇႁူႉၼႃႇ ပႆၶီႈသႂ်ႇယဵဝ်ႈသႂ်ႇဝတ်ႉၵၼ်ၼႃႇ။ ၸိူင်ႉၼႆၵေႃႈ ဢမ်ႇၸၢင်ႈဝႃႈပဵၼ်ၵုသူဝ်ႇလႆႈၼင်ႇၵဝ်ႇ ဢၼ်ၵိၼ်ၼႆႉ မၼ်းၼမ်လိူဝ်သေဢၼ်တၢၼ်းဝႃႈ။ ပေႃးၸိူင်ႉၼၼ်ၼႃႇ ပေႃးႁဝ်းတေၶုၵ်းၸႂ်လႆႈ ၵၢၼ်လီၵၢၼ်ၵုသူဝ်ႇႁဝ်းၵေႃႈ ၽီၸိူဝ်းၼႆႉ တေမႃးတိုတ်ႉႁဝ်းဢႃႈ ႁဝ်းဢမ်ႇပႆလႆႈဢႃႈ။ ပဵၼ်ၶွၼ်ႈပဵၼ်တေႇဝတႃႇၵေႃႈ ဢမ်ႇပဵၼ်လႆႈဢႃႈ ၵေႃႈၵႂႃႇလႆႈလွင်ႈတၢင်းတႂ်ႈဢႃႈ ဢမ်ႇၶႂ်ႈလွင်ႈ ၵေႃႈၵႂႃႇလႆႈလွင်ႈဢႃႈ။ မၼ်းၸၢင်ႈပဵၼ်ၸိူင်ႉၼၼ်ဝႃႈ လီၵူဝ်ၼႃႇ။ ပေႃးၸိူင်ႉၼၼ် ၵၢၼ်ႁဝ်းႁဵတ်းသင်ၵေႃႈယဝ်ႉဢႃႈ မိူၼ်ႁဝ်းလူႇႁဝ်းတၢၼ်း မိူင်းလႆႈတၢၼ်းသဝ်ဝိႁၢၼ်ဝႆႉယႂ်ႇယႂ်ႇလူး ၶုၵ်းၸႂ်လႆႈၽွင်ႈလူး လႆႈတၢၼ်းသႃလႃးဝႆႉယႂ်ႇယႂ်ႇလူးၼႆ။ ၵူၺ်းၵႃႈ မိူဝ်ႈႁဝ်းတၢၼ်းၼႆႉသမ်ႉ ပေႃးပိူၼ်ႈမႃးယူႇႁဝ်းဢမ်ႇၸိူၵ်ႈ တီႈၼႆႈၵေႃႈၶႂ်ႈမီးဢႃႈ တီႈၼႆႈတေဢမ်ႇဝႃႈၼင်ႇၵဝ်ႇၼေႃႈ တၢင်းတီႈႁဝ်းဝႃႈၼေႃႈ သႂ်ႇၸိုဝ်ႈဝႆႉႁိမ်းဝိႁၢၼ်ၼၼ်ႉၼႃႇ ပေႃးထိုင်ဝၼ်းသိၼ်မႃး ၶဝ်လူဝ်ႇမႃးယူႇတီႈၼၼ်ႈ။ ၵေႃႈပိူၼ်ႈမႃးယုမ်ႇလႆႈ ၶဝ်ဢမ်ႇဝႃႈၵမ်ႈၼမ် တူၺ်းပဵၼ်ၸိုဝ်ႈၽႂ်ၼၼ်ႉ ၸိုဝ်ႈၸဝ်ႈ ၸိုဝ်ႈၸဝ်ႈၵေႃႈႁူႉလူး ပႆယူႇတၢင်းတီႈ မိူဝ်ႈမၼ်းတၢၼ်းဝႆႉၵေႃႈ မၼ်းပေႃးတၢၼ်းဝႃႈ ပဵၼ်ၶွင်မၼ်းလႄႈ မၼ်းႁႂ်ႈပိူၼ်ႈယူႇ တၢၼ်းၵဝ်ႇၼၼ်ႉၼႃႇ မၼ်းတၢၼ်းဝတ်ႉတႄႉတႄႉ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃး ပေႃးထိုင်မိူဝ်ႈတၢႆမႃး မႃးပဵၼ်ၽဵတ်ႇဝႃႈ ႁဝ်းၵေႃႈယိၼ်းယူႇမိူဝ်ႈ ပေႃးပိူၼ်ႈပႆၼွၼ်းဝႃႈ ပႆတႅၵ်ႇပိူၼ်ႈၼၼ်ႉၼႃႇ။ ၸိူင်ႉၼႆၵေႃႈမီးဝႃႈ ၸွင်ႇဝႃႈ ႁဝ်းႁဵတ်းၵၢၼ်တၢၼ်း ၵၢၼ်သိၼ် ၵၢၼ်ဝုၼ်းၼၼ်ႉ ႁဝ်းလူယဝ်ႉၵေႃႈ ႁဝ်းယႃႇပေဝူၼ်ႉဝႃႈ ဢၼ်ႁဝ်းလူမႃးၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈလူပုၼ်ႈတႃႇႁဝ်း ဢမ်ႇၸႂ်ႈ။ ဢမ်ႇၸႂ်ႈဝႃႈ ႁဝ်းယုမ်ႇယမ်ၸဝ်ႈပႃးၼႆလႄႈ ႁဝ်းလူ ဢမ်ႇၸႂ်ႈ။ ႁဝ်းယုမ်ႇ ၸဝ်ႈၼႆႉမီးသိၼ်မီးထမ်းၼေႃႈ ၸဝ်ႈတူႉၼႆႉ ႁဝ်းမီးသင်ၵေႃႈ ႁဝ်းၶႂ်ႈလူၶႂ်ႈတၢၼ်းၼေႃႈ။ ၵမ်းၼႆႉ ဝၢႆးမႃးၼႆႉ သမ်ႉၵွၼ်ႇဢူဝ်ႈ ဢၼ်သိင်ႇတီႈဢၼ်ႁဝ်းဝူၼ်ႉၸဵၼ်ႇၸႃးဝႆႉ သမ်ႉမိူၼ်တင်းတီႈႁဝ်းဝူၼ်ႉၸဵၼ်ႇၸႃး ၸႂ်ႁဝ်းတွၵ်ႇၵႂႃႇၵမ်းၼႆႉ ပေႃးပဵၼ်ၸိူင်ႉၼႆတႄႉ မၼ်းတၢၼ်းၵႂႃႇယဝ်ႉဢႃႈ။ ပေႃးပဵၼ်ၸိူင်ႉၼၼ်ၼႆႉ ၵၢၼ်တၢၼ်းႁဝ်းၼႆႉ မၼ်းပေႃးလီဝုၼ်ႉဢႃႈ။ ဢၼ်ႁဝ်းလူၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ ႁဝ်းလူလႄႈ ယိူင်းဢၢၼ်းထိုင်သင်ႇၶႃႇတင်းသဵင်ႈ ယိူင်းဢၢၼ်းထိုင်ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶႃႇၸဝ်ႈ မၼ်းတေလႆႈပဵၼ်ၵုသလဝုၼ်ဝႃႈ။ ၸဝ်ႈၼႆႉ မၼ်းပႆယဝ်ႉၼႆၵေႃႈ ၸဝ်ႈတၢင်ႇဢိူၼ်ႈပိူၼ်ႈတေမႃးၵႄႈ မၼ်းၵေႃႈဢမ်ႇယူႇလႆႈပဵၼ်ပၢၵ်ႇပီ ဝႆႉၸႂ်ၸိူင်ႉၼႆဝႃႈ။ ႁဝ်းၶုၵ်းၸႂ်လႆႈ ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶႃႇၸဝ်ႈၼႆႉၵေႃႈ ပဵၼ်ၵုသလဝုၼ် ပေႃးဢမ်ႇပဵၼ်ၸိူင်ႉၼၼ်ၼႆႉ ၼိုင်ႈ ၸိူဝ်ႉၽၼ်းဝႃႈ သွင် ၼႃႈလီဝႃႈ ၸိူဝ်ႉၽၼ်းဢၼ်ႁဝ်းလီလႆႈႁႃမႃး လူၺ်ႈဝႃႈလူၺ်ႈႁႅင်းႁဝ်း ႁဵတ်းၶဝ်ႈ ႁဵတ်းႁႆႈႁဵတ်းၼႃးၸိူဝ်းၼႆႉ ႁဵတ်းႁႆႈႁဵတ်းသူၼ်ၼႆႉ ပဵၼ်ၸိူဝ်ႉၽၼ်းလီဝႃႈၼၼ်ႉ ႁဝ်းပႆလၵ်ႉပႆၸူၼ်ပိူၼ်ႈ မီးသင်ၵေႃႈ ဢဝ်မႃးတၢၼ်းမႃးလူၼၼ်ႉၼႃႇၼေႃႈ ၶွင်ၸိူဝ်ႉၽၼ်းဝႃႈ ၼႃႈလီဢၼ်ဝႃႈၼၼ်ႉ ဢၼ်ပိူၼ်ႈၵၼ်မႃး ပိူၼ်ႈဢွၼ်ၵၼ်မႃးႁဵတ်းၼင်ႇတြႃး ပတိပတ်ႉၽႃႇဝၼႃႇၼၼ်ႉ မၼ်းမီးယူႇပႅတ်ႇလွၵ်းဝႃႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူၼ် သၵတႃႇၵႃႇမိမၵ်ႉ သၵတႃႇၵႃႇမိၽူၼ် ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူၼ် ဢရႁတ်ႉတမၵ်ႉ ဢရႁတ်ႉတၽူၼ်ၼႆႉ ပဵၼ်ၼႃႈလီပႅတ်ႇလွၵ်းဝႃႈ။ ဢၼ်ၶဝ်ယုမ်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ တုၵ်ႉၶၼႆႉ ဢမ်ႇၸႂ်ႈၵဝ်ၼေႃႈ၊ ပဵၼ်ဢၼတ်ႉတတူဝ်ၼႆႉၵေႃႈ ဢမ်ႇၸႂ်ႈၵဝ်ၼေႃႈ၊ ဢၼတ်ႉတၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်ၼေႃႈ၊ ဢၼတ်ႉတၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်ၼေႃႈ၊ ဢၼတ်ႉတပဵၼ်ၼႃႈလီ ၼႃႈလီၼိုင်ႈလွၵ်းဝႃႈ။ ၵမ်းၼႆႉ ၸိူဝ်ႉၽၼ်းႁဝ်းဝၢၼ်ပႆတီႈၼႃႈလီယဝ်ႉၼႆၵေႃႈ ၽူၼ်ၵဝ်ႈပီၵေႃႈလီဝႃႈ။ မိူၼ်ႁဝ်းႁဵတ်းဝိႁၢၼ်ၸိူဝ်းၼႆႉၵေႃႈ သင် ဢၼ်ႁဝ်းလႆႈပိုတ်ႇပၢင်တြႃးၼၼ်ႉၼႆႉ သင်ယမ်ထုၵ်ႇပႆဝၢင်းၶမ်းၸႂ် ႁိူၼ်း 100,000 ၼႆႉ ဢမ်ႇဝႃႈၼေႃႈ၊ ဝႃႈဝႃႈ ဢမ်ႇဝႃႈၼေႃႈ။ ဢဝ်မႃးလႄႈ ႁိူၼ်းၼႆႉ 100,000 ႁိူၼ်းၼႆႉ 500,000 ၼႆႉ ဢမ်ႇဝႃႈၸႂ်။ ဢၼ်ၼၼ်ႉ ပွင်ႇဝႃႈ ၽူၼ်ၵဝ်ႈပီၵေႃႈလီဝႃႈ တၢမ်ၸေႇတၼႃႇ ပေႃးဢွၵ်ႇၶဝ်ႈဝႃႈ ဢမ်ႇၸႂ်ႈဝႃႈ ဢဝ်တၢမ်ဝၢင်းၶပ်ႉၵၼ် ၸႂ်ႈၼၼ်ၼေႃႈ။ ဢႃႇၼႃႇတူၵ်းလူင်းမႃးၼႆႉ ႁိူၼ်းၼႆႉ 500,000 ပေႃးဢမ်ႇသႂ်ႇလႆႈၼႆ ဢမ်ႇၸႂ်ႈလူး။ ဢၼ်ၼၼ်ႉ ပွင်ႇဝႃႈ ပေႃးဢဝ်တၢမ်ၸေႇတၼႃႇသတ်ႉထႃးၼႆႉ ပိူၼ်ႈႁွင်ႉဝႃႈ ၽူၼ်ၵဝ်ႈပီၼၼ်ႉလီဝႃႈ။ ၵမ်းၼႆႉ ၽူၼ်ၵၢင်ပီလီၼႆႉ မိူဝ်ႈႁူဝ်လူႇၶဝ်ဝႃႈ ႁႂ်ႈႁဵတ်းဝိႁၢၼ်ၼႆႉၵွၼ်ႇၼႃႇ ၼေႃႈ။ ႁဵတ်းဝိႁၢၼ်ၼႆႉ မိူဝ်ႈႁူဝ်လူႇတႄႉ ႁဝ်းဢၢၼ်းမႃးတီႈသဵင်ႈႁႂ်ႈမွၵ်ႈ 400-500 ၼႆႉၼႃႇ။ ႁဵတ်းပႆႁဵတ်းမႃး သဵင်ႈပဵၼ် 1000 2000 ဢဝ်လူး ၼေႃႈ။ 1000 2000 ပၢႆဢဝ်မိူဝ်ႈၵွၼ်ႇၼၼ်ႉတီႈၼႆႈ 1000 ပၢႆ 2000 ပၢႆဢႃႈ။ ၸႃႉတီႈဝႃႈမၼ်း ႁဝ်းဢၢၼ်းတႄႉ ဢၢၼ်းမႃးတီႈသဵင်ႈႁႂ်ႈမွၵ်ႈ 400-500 1000 ၼိုင်ႈ။ ၵမ်းၼႆႉ ထိုင်တီႈႁဵတ်းပႆႁဵတ်းမႃး ၸွၵ်းၸွၵ်းၸွၵ်းၼႆႉ ႁႂ်ႈသဵင်ႈၼမ်မႃးတိၵ်းတိၵ်းဢဝ်လူး သတ်ႉထႃးမေႃတွၵ်ႇဝႃႈၼၼ်ႉ မၼ်းၸင်ႇႁၢင်ႈပႅတ်ႈၼၼ်ႉၼႃႇ။ ဢလူဝ်း ၵဝ်ဢၢၼ်းၼႆႉ ဢၢၼ်းသဵင်ႈၶၼ်ၼိုင်ႈ ႁဵတ်းပႆႁဵတ်းမႃး သဵင်ႈၶၼ်ၼိုင်ႈလူး။ ၵဝ်ပႆဢၼ်ၼႆႉတႄႉ ႁႂ်ႈၵၢၼ်ၼႃႇ မၼ်းတၼ်းယဝ်ႉဢၼ်ၼၼ်ႉ။ ပေႃးပဵၼ်ၸိူင်ႉၼၼ်ၼၼ်ႉ ၽူၼ်ၵၢင်ပီမၼ်းလီယဝ်ႉဢႃႈ။ ၵမ်းၼႆႉ သၢမ်မႃးၼႆႉ ၽူၼ်ပၢႆပီၵေႃႈ သမ်ႉလီထႅင်ႈ ပဵၼ်ၸိူင်ႉၼႆ။ မိူဝ်ႈႁဝ်းဢၢၼ်းၼၼ်ႉၵေႃႈ ပိူဝ်ႈႁဝ်းမီးယုမ်ႇယမ် ပုၵ်ႉၵလႃႉၵေႃႉၼိုင်ႈၼႆလႄႈ ႁဝ်းဢၢၼ်းလူဢၢၼ်းတၢၼ်းၵၼ်ၼႆႉ ပုၵ်ႉၵလႃႉၵေႃႉၼၼ်ႉ ၸဝ်ႈၵေႃႉၼၼ်ႉ ၸဝ်ႈပႃးၵေႃႉၼၼ်ႉလႄႈ မၼ်းမိူၼ်ဢူၵ်းမိူၼ်ၸႂ်ႁဝ်းမႃးၼႆႉ ဢဝ်သတ်ႉထႃးႁဝ်းတွၵ်ႇၼၼ်ႉ ဢၼ်ၼၼ်ႉၵေႃႈ ႁွင်ႉဝႃႈ ၽူၼ်ပၢႆပီၵေႃႈ မၼ်းလီဝႃႈ။ ပေႃးပဵၼ်ၸိူင်ႉၼၼ်ၼႆႉ ၸိူဝ်ႉၽၼ်းမၼ်းလီယူႇသေတႃႉၼႆႉၵေႃႈ ပေႃးႁဝ်းပႆဝၢၼ်ႇယႃႈတီႈၼႃးမၼ်းလီၼႆႉၵေႃႈ မၼ်းၶိုၼ်ႈလႆႈဝႃႈ။ ပေႃးၶႂ်ႈႁႂ်ႈမၼ်းၶိုၼ်ႈလႆႈ ၼိုင်ႈ ၸိူဝ်ႉၽၼ်းလီ၊ သွင် ၼႃးၵေႃႈလူဝ်ႇလီ၊ သၢမ် ၽူၼ်ၵဝ်ႈပီၵေႃႈလီ တၢမ်ၸေႇတၼႃႇသတ်ႉထႃး မၵ်ႉမႃးႁႃလႆႈ ၽႂ်တၢၼ်းၵိုဝ်ၵေႃႈ ဢဝ်မၼ်းဝႃႈ။ ၽူၼ်ၵၢင်ပီၵေႃႈလီ ၶႂ်ႈသဵင်ႈၵိုဝ် ၶႂ်ႈမွတ်ႇၵိုဝ်ၵေႃႈယဝ်ႉ လူဝ်ႇႁႂ်ႈမၼ်းယဝ်ႉၵူၺ်း။ ဢၼ်ၼႆႉႁွင်ႉဝႃႈ ၽူၼ်ၵၢင်ပီလီဝႃႈ။ ၽူၼ်ပၢႆပီလီ ထိုင်တီႈလႆႈယဝ်ႉသုတ်းပႆယဝ်ႉ လႆႈယၢတ်ႇၼမ်ႉ တွၵ်ႇဝၢတ်ႇယၢတ်ႇၼမ်ႉပႆလႅဝ်ႉၵေႃႈ သႃႇထု ယွၵ်ႇလူႇပၼ် ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁႂ်ႈမၼ်းပေႃးလႆႈယူႇ တေႃႇတဝ်ႈႁွတ်ႈထိုင် 5000 ဝႃႇသႃႇ။ ၸဝ်ႈပႃးၼႆႉ တွၼ်ႈၼႆႉမႃးယူႇၼႆႉၵေႃႈ သႃႇထု ဢၼုမေႃးတၼႃႇၸွမ်း ယိူင်းဢၢၼ်းထိုင် ၽြႃးပုတ်ႉ ၽြႃးထမ်း ၽြႃးသင်ႇၶႃႇၼႆႉတႄႉၵေႃႈ ဢၼ်ၼၼ်ႉ ၽူၼ်ပၢႆပီလီဝႃႈ။ ပေႃးဝႃႈ ၽူၼ်ပၢႆပီလီယဝ်ႉၼႆႉ ဢၼ်ႁဝ်းသူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်သင်ၵေႃႈ တိုၼ်းတဵမ်ထူၼ်ႈဝႃႈ။ ၶႂ်ႈပဵၼ်ၶုၼ်ၽီၵေႃႈ ၶႂ်ႈပဵၼ်ၵမ်းလဵဝ်ဝႃႈ။ ၶႂ်ႈပဵၼ်ၽယႃးဢိၼ်းၵေႃႈ ၶိုၼ်ႈပႆဢႃႈ။ ၶႂ်ႈပဵၼ်တေႇဝပုတ်ႉ တေႇဝလႃႇၵေႃႈ ၶိုၼ်ႈပႆၵမ်းလဵဝ်ဝႃႈ။ တိုၼ်းလႆႈၵမ်းလဵဝ်ဝႃႈ။ ပေႃးဝႃႈ ၶႂ်ႈလႆႈတြႃး ဝၼ်းၼႃႈထႃႈပၢႆမႃးၼႆႉၼႃႇ ၶႂ်ႈလႆႈပူၼ်ႉတုၵ်ႉၶ ၶႂ်ႈလႆႈထိုင်သုၶ ၶႂ်ႈလႆႈႁွတ်ႈၸွတ်ႇထိုင်တီႈၽြႃးၼိပ်ႉပၢၼ်ႇ မိူၼ်ၼင်ႇၽြႃးပၸ်ႉၸေႇၵၸဝ်ႈၶဝ်လႄႈသင် ၽြႃးသမ်ႇမႃႇသမ်ႇပုတ်ႉထၸဝ်ႈၶဝ်လႄႈသင် ၽြႃးဢရႁၼ်ႇတၸဝ်ႈလႄႈသင် ၽြႃးဢရိယပုၵ်ႉၵလၶဝ်ၸဝ်ႈၼၼ်ႉ ဢၼ်လႆႈႁၼ်ထမ်းၼၼ်ႉၵေႃႈ ႁႂ်ႈၶႃႈလႆႈႁၼ်သေၵမ်း ႁႂ်ႈၶႃႈလႆႈႁွတ်ႈထိုင်တီႈႁွတ်ႈယွတ်ႈတီႈပၢႆ တိုၼ်းလႆႈၵမ်းလဵဝ်ဝႃႈ။ ၸွင်ႇဝႃႈ ပိူၼ်ႈသူးတွင်းသင်ၵေႃႈ မၼ်းတဵမ်ထူၼ်ႈၵေႃႈ ပိူဝ်ႈဝႃႈ မၼ်းလိူၵ်ႈၺႃးတီႈလီ ၼႃႈလီ မၼ်းၸင်ႇလီတဵမ်ထူၼ်ႈၼၼ်ႉၼႃႇ။ မိူၼ်ပေႃႈၶဝ်ႁူႉလူး ပေႃႈၺႃး ၼႃႈမၼ်းလီသေတႃႉၵေႃႈ ပေႃးၽူၼ် 9 ပီဢမ်ႇလီၵေႃႈ ဢမ်ႇၶႅမ်ႉလူးၼေႃႈ၊ ၽူၼ်ၵၢင်ပီဢမ်ႇလီၵေႃႈ သမ်ႉၶႅမ်ႉ။ မိူဝ်ႈလဵဝ် မၼ်းတိုၵ်ႉသွမ်ႈၵၼ်ယူႇလူး၊ ႁဵတ်းပႆႁဵတ်းမႃး ၽူၼ်ၵၢင်ပီမႃး လိူဝ်ၸႂ်ဢႃႈ၊ တေလႆႈဢဝ်ၼမ်ႉႁႂ်ႈလုတ်ႈသႂ်ဢႃႈ၊ ပေႃးၼမ်ႉဢမ်ႇပေႃးၵေႃႈ ၶႂ်ႈလိူဝ်ၸႂ်ဢႃႈ။ ၵႃႈၼႆႉ ၽူၼ်ပၢႆပီမႃးၵေႃႈ သမ်ႉလီၵေႃႈ သမ်ႉလႆႈလူး၊ မၼ်းတေလႆႈလီထိုင်သၢမ်ၶၢဝ်းဢႃႈ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မၼ်းၸင်ႇတေတႅမ်ႈထူၼ်ႈဝႃႈ ပေႃးဝႃႈပဵၼ်ၸိူင်ႉၼၼ် ႁဝ်းလူလႆႈလူတၢၼ်ႇၸိူဝ်ႉ ဢၼ်လႂ်မၼ်းတေလႆႈတၢၼ်ႇတူၼ်ႈဝႃႈ ၵၢၼ်ၵုသလၼဝုၼ်ၼႃႇ။ ဢၼ်တီႈဝႃႈမႃးမိူဝ်ႈၸဝ်ႉ ပေႃးႁဝ်းမေႃလူမေႃတၢၼ်း လႃႈလီလူလႃႈလီတၢၼ်း ဢဝ်ၼႃႈဢဝ်တႃၵႂႃႇတႄႉ သမ်ႉဢဝ်ဢႃႇယုဢသၢၵ်ႈသၢႆၸႂ်ပိူၼ်ႈၶႃႈတၢႆၼႆ သမ်ႉဝႃႈပဵၼ်ၵုသလၼဝုၼ် ပုၼ်ႈတႃႇႁဝ်းၼႆတႄႉ လူတႄႉလူတၢၼ်ႇတူၼ်ႈၼႃႇ မၼ်းတေလႆႈတၢၼ်ႇၸိူဝ်ႉဝႃႈ။ ၵုသူဝ်ႇၼဝုၼ်လႆႈယူႇ ၵူၺ်းၵႃႈမၼ်းလႆႈၼမ်။ မၢင်ပွၵ်ႈႁဝ်းႁႃငိုၼ်းမႃးၼႆႉ ပေႃးပဵၼ်ၼီႈပိူၼ်ႈၼေႃႈ ၵေႃႈၼီႈၽွင်ႈ ၵေႃႈၼႃၽွင်ႈ ၵေႃႈတေဝူတ်ႈၽႃႉမိုင်း သွင်ႇငိုၼ်းမႃးဢိတ်းၼိုင်ႈ လူမ်ႈမီးၵေႃႈ ယိမ်ဢိတ်းၼိုင်ႈဢႃႈ ယိုင်ႈၵႃႈမႃး ပီ 2 ပီ တေၶၢႆဝူဝ်း ၶၢႆၵႆႇ ၶၢႆသၢႆ ၼႆႉ ဢၼ်ၼၼ်ႉ ပိူၼ်ႈႁွင်ႉၸိူင်ႉၼၼ်ၵေႃႈမီးလူး ႁႃတၢင်းတုၵ်ႉၶသႂ်ႇတူဝ်ၼၼ်ႉၼၼ်ႉ။ ဢၼ်ၼၼ်ႉၼႆႉ ပေႃးဝႃႈႁဝ်းလူတႄႉၵေႃႈ သဵင်ႈငိုၼ်းသဵင်ႈတွင်းၼမ်ယူႇ ၵူၺ်းၵႃႈ ၵုသလၼဝုၼ်မၼ်းၵေႇဝႃႈ။ ပေႃးၸိူင်ႉၼၼ်ၼႆၵေႃႈ ၼႂ်းဝၼ်းမိူဝ်ႈၼႆႉ ၵေႃႈပဵၼ်တီႈဝၼ်းႁဝ်းဢႃႈ တင်းမူတ်းတင်းသဵင်ႈ လႆႈမႃးပိတ်းပၢင်တြႃးၵၼ် ၼႆႉၵေႃႈ ပဵၼ်ဢၼ်လီသွင်ၵူၼ်းလႅဝ်ႉ တီႈဢၼ်ႁဝ်းလႆႈမႃးတေႇသၼႃႇထမ်း ၼႂ်းပၢင်တြႃး ဝိပသ်သၼႃႇၵမ်ႇမထၢၼ် ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၵ်း ဝၢၼ်ႈတႅၼ်ႇဝၢၼ်ႈလွမ် ဢိူင်ႇမိူင်းလၢင်း ၼၵွၼ်းမိူင်းၶဵင်းတုင် ၼႆႉၵေႃႈ ပဵၼ်ၵၢၼ်တီႈဢၼ်ယဝ်ႉတူဝ်ႈလီငၢမ်းပႆလႅဝ်ႉ။ ၼၼ်ႉ ပေႃႈမႄႈဢွၵ်ႇသတ်ႉထႃးၶဝ် တင်းမူတ်းတင်းသဵင်ႈ တီႈလႆႈမႃးပဵၼ်ၸဝ်ႈတႃႇၼသတ်ႉထႃး ႁဵတ်းဝေႇယႃႇဝိတ်ႉၸလႄႈသင် လႆႈႁဵတ်းၶဝ်ႈသွမ်းၽၵ်းသွမ်း ပဵၼ်ပေႃႈၶူဝ်မႄႈၶူဝ် လဵင်ႉဢႃႇႁႃႇရတၢင်းၵိၼ် တင်းမူတ်းတင်းသဵင်ႈၼႆႉသင် လႆႈမႃးၶဝ်ႈၸၢင်ႈတိုဝ်းၵမ်ၼၼ်ႉၼႆႉသင် လႆႈမႃးလွမ်တိတ်ႉလွမ်တၢၼ်း တင်ႈတႄႇပၢၵ်ႇထိုင်ႁဵင်ႁဵင် တဵမ်မိုၼ်ႇမိုၼ်ႇ ပဵၼ်သႅၼ်ၵႂႃႇၸိူင်ႉၼၼ် ၵေႃႈပဵၼ်ၵုသလၼဝုၼ် တင်းမူတ်းတင်းသဵင်ႈ။ လၢႆဝၢၼ်ႈလၢႆၶူင်ႇ ဝၢၼ်ႈတႅၼ်ႇဝၢၼ်ႈလွမ် ဝၢၼ်ႈတၢင်းၼႂ်းၵေႃႈ ပဵၼ်ဝၢၼ်ႈတႅၼ်ႇဝၢၼ်ႈလွမ် ယဝ်ႉၵေႃႈ ဝၢၼ်ႈမေႃႁိူဝ်း ဝၢၼ်ႈၵွင်းသၢင်း တင်းမူတ်းတင်းသဵင်ႈ ၶဵတ်ႇ 1 တေႃႇထိုင် ၶဵတ်ႇ 2 ၶဵတ်ႇ 3 ၶဵတ်ႇ 4 ၶဵတ်ႇ 5 ၵူႈဢိူင်ႇၵူႈဝၢၼ်ႈၵူႈမိူင်း တၢင်းဢွၵ်ႇတၢင်းတူၵ်း ပၢႆးဝၼ်းဢွၵ်ႇဝၼ်းတူၵ်း ႁွၼ်တႂ်ႈႁွၼ်ၼိူဝ် ပႅပ်ႉပႃးၵၼ်ၼႂ်းႁေႃးရၼီႇသၢၼ် တင်းလၢႆမူၼ်း ၼႃႇၼႃႇတိသႃႇ ၼုတိသႃႇ ၼႆႉၵေႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႅဝ်ႉမႃး ပဵၼ်ပၢင်တြႃး ပွၵ်ႈၵမ်းထူၼ်ႈၼႆႉ ၼႆႉၵေႃႈ လႆႈဝႃႈ တႅမ်ႈတႅမ်ႈထူၼ်ႈထူၼ်ႈ လီလီငၢမ်းငၢမ်း တီႈဢၼ်လႆႈမႃးၸွႆႈလိူဝ် ၼႂ်းသႃႇသၼႃႇ ၽြႃးပုတ်ႉထၸဝ်ႈ ၼႆႉၵေႃႈ ၶေႃလႆႈပဵၼ်ၽြႃးၼႆႉ သွင်ၵမ်း ၸူးယၢင်ႈတွၼ်တူဝ် ပေႃႈမႄႈဢွၵ်ႇသတ်ႉထႃးၵေႃႈ တင်းမူတ်းတင်းသဵင်ႈ သူးတွင်းဢၼ်ၼႆႉ ၼႆႉၵေႃႈ ႁႂ်ႈမၼ်းပေႃးတႅမ်ႈတႅမ်ႈထူၼ်ႈထူၼ်ႈ ဝႃႈလေႃးၵီႇသမ်ႇပတ်ႉတိၼေႃႈ လွင်ႈပႆလွင်ႈမႃး လွင်ႈၵႃႉလွင်ႈၶၢႆ ၵေႃႈႁႂ်ႈမၼ်းပေႃးဢွၵ်ႇပေႃးၸႂ်ၼႃႇ ပေႃးလပ်းႁႂ်ႈလႆႈငိုၼ်းမိုၼ်ႇ တိုၼ်ႇႁႂ်ႈလႆႈငိုၼ်းသႅၼ် ပဵၼ်မိုဝ်းပႆတၢင်းၼႂ်ႁႂ်ႈလႆႈငိုၼ်းလၢၼ်ႉ ယဵတ်ႇၶၢၼ်ႉႁႂ်ႈလႆႈငိုၼ်းၵူတ်ႇ ပေႃးပႆဢုဢူတ်ႇႁႂ်ႈပိူၼ်ႈပၼ်လၢႆးၼၼ်ႉၼႃႇၼေႃႈ။ ပေႃးပႆၵႃႉပႆၶၢႆၵေႃႈ ႁႂ်ႈမီးၼမ်ႉမျၢတ်ႈၼၼ်ႉၼႃႇ ႁႂ်ႈပဵၼ်ၸိူင်ႉၼၼ်ၼေႃႈ။ ၼႂ်းလေႃးၵ လေႃးၵီႇၼၼ်ႉ ၼႂ်းလေႃးၵုတ်ႉတရၼၼ်ႉၼႆႉၵေႃႈ ႁႂ်ႈလႆႈၶတ်းၸႂ် ႁၢင်ႈၽႂ်ႁၢင်ႈမၼ်း။ မဵဝ်းလေႃးၵုတ်ႉတရၼႆႉ ယွၼ်းလႆႈဝႃႈ သိုဝ်ႉဢမ်ႇလႆႈဝႃႈ ပေႃႈမႄႈဢွၵ်ႇၶဝ်မႃးသိုဝ်ႉဢဝ်ၵေႃႈ ဢမ်ႇၸၢင်ႈပၼ် မဵဝ်းပၼ်ၵၼ်လႆႈ တေလႆႈႁဵတ်းဢဝ် သိုဝ်ႉဢမ်ႇလႆႈ ယွၼ်းလၢႆးၵေႃႈဢမ်ႇလႆႈ တေလႆႈႁဵတ်းဢဝ်ဝႃႈ။ ပေႃးၸိူင်ႉၼၼ် သိင်ႇတီႈဢၼ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ လေႃးၵီႇသမ်ႇပတ်ႉတိလႄႈသင် လေႃးၵုတ်ႉတရသမ်ႇပတ်ႉတိလႄႈသင် ၼႆႉၵေႃႈ ႁႂ်ႈမၼ်းပေႃးမိူၼ် လိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဝဝ်ႇႁၢင်ႉ ဝဝ်ႇႁၢတ်ႇ ဝဝ်ႇၵႃးသေၵမ်း ၸတ်ႉတႃႇရူဝ်ႇ ထမ်ႇမႃႇ ဝတ်ႉထၼ်ႇတု ဢႃႇယု ဝၼ်ႇၼေႃး သုၶင် ပလင်။ သႃႇထု သႃႇထု သႃႇထု။